ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 ဝၼ်း လိူၼ်ထူၼ်ႈ 8 ပီ 2026 ပီတႆးႁဝ်းၶႃႈ 2120 ၼီႈ လိူၼ် 9 မႂ်ႇ 10 ၶမ်ႈ ပဵၼ်ဝၼ်းဢႃးတိတ်ႉၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈ။ ၶမ်ႈၼႆႉ ၶႃႈၸၢႆးၶမ်းလၢဝ် ၶႂ်ႈမႃးလၢတ်ႈၵဵဝ်ႇလူၺ်ႈလွင်ႈ ႁဝ်းၶႃႈၸတ်းႁဵတ်းပွႆးလူင်းပၢင်သွၼ် ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပၢင်သွၼ်လိၵ်ႈတႆးၶၢဝ်းမႆႈႁဝ်းၶႃႈၼေႃႈ တီႈၸတ်းႁဵတ်းယူႇတီႈၼႂ်းၸႄႈဝဵင်းၵဵင်းမႆႇၶႃႈၼေႃႈ။ တီႈႁဝ်းၶႃႈလႆႈမွပ်ႈသူးရၢင်းဝၼ်းၵႂႃႇ မိူဝ်ႈၼႆႉၼႆ တေမီးတီႈလႂ်ၽွင်ႈၼႆၶႃႈၼေႃႈ။ တေမီးဝတ်ႉသၼ်မိူင်းၶႃႈၼေႃႈ ႁူင်းႁဵၼ်းဝတ်ႉသၼ်မိူင်း ယဝ်ႉၵေႃႈ ႁူင်းႁဵၼ်းပုင်ႇယဵင်းၼႆၶႃႈၼေႃႈ ႁူင်းႁဵၼ်းပုင်ႇယဵင်း သၢႆပေႃႈလူင်တေႃႇၼႃႈႁဝ်းၶႃႈ ၶူးဢွၼ်ႇလႅင်းၶဝ် ၶူးၸၢႆးသၢမ်မိူင်း ၶူးၸၢႆးၸၢႆးၶဝ် လႄႈ ၶူးၼၢင်းသီၼူၼ်းၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ႁူင်းႁဵၼ်းဝတ်ႉသၼ်မိူင်းၼႆႉ ၶူးၵေႃႈတေပဵၼ်ၼၢင်းၶမ်းလႅင်းၶဝ် ဢွၼ်ႁူဝ်ဢွၼ်ငဝ်ႈၼႆၶႃႈၼေႃႈ။ ယဝ်ႉၵေႃႈ တင်းသၢႆၸုမ်းမႅတ်ႉတႃႇ သြႃႇၽွမ်ႉႁူမ်ႈၶဝ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဝၢၼ်ႈသီႇရိမင်ႇၵလႃႇ ဝၢၼ်ႈမႂ်ႇတႆးမၼ်ႈၵိုမ်းၼႆၶႃႈၼေႃႈ။ ၼၼ်ႉၵေႃႈ ဝၢၼ်ႈပီႈၸၢႆးၽူင်းၶဝ် ၶူးသွၼ် ၸၢႆးႁၢၼ်ၽႃႉၶဝ် ဢဝ်ပုၼ်ႈၽွၼ်းသေလႄႈ ပိုတ်ႇၵႂႃႇၶႃႈၼေႃႈ။ မီးႁူင်းႁဵၼ်းထႅင်ႈဢၼ်ၼိုင်ႈၵေႃႈ တေပဵၼ်ၶူးထုၼ်းဢူးၼႆၶႃႈၼေႃႈ ၶူးထုၼ်းဢူး သၼ်ၽၵ်းဝၢၼ် ႁၢင်လူင်ၼႆၶႃႈၼေႃႈ။ ပီၼႆႉ ႁူင်းႁဵၼ်းႁဝ်းၶႃႈၵေႃႈ မီးယူႇတီႈသီႇႁူင်းႁဵၼ်းၼႆၶႃႈ ၸတ်းႁဵတ်းပွႆးလူင်းပၢင်သွၼ်လိၵ်ႈတႆးၶၢဝ်းမႆႈႁဝ်းၶႃႈၵႂႃႇယဝ်ႉ ယႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်တီႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ပႆႇလႆႈၸတ်းႁဵတ်းလူင်းပၢင်သွၼ် ၵွပ်ႈပိူဝ်ႈဝႃႈ မီးငၢၼ်းလၢႆသိူဝ်ႈလၢႆလွင်ႈလၢႆပိူင်ၼႆၶႃႈၼေႃႈ။ ဢၼ်တီႈမႃးဢွၼ်ႁူဝ် ၼမ်းၼႃႈႁဝ်းၶႃႈ ႁဵတ်းၸတ်းႁဵတ်းပွႆးလူင်းပၢင်သွၼ်တႄႉ တေပဵၼ် ၽၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈၼေႃႈ။ ယဝ်ႉၵေႃႈ ၸဝ်ႈလၢၼ်တႆးၶႃႈၼေႃႈ ဢွၼ်ႁူဝ်ၼမ်းၼႃႈ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်းႁဝ်းၶႃႈၶႃႈၼေႃႈ။ ယဝ်ႉၵေႃႈ လႆႈမႃး ဝၼ်းမိူဝ်ႈၼႆႉ ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်းၵေႃႈ လႆႈၶိုၼ်ႈမႃး မွၵ်ႇလၢတ်ႈၶေႃႈၵႂၢမ်း လႄႈ မွပ်ႈသူးရၢင်းဝၼ်းပၼ် ဢၼ်ပဵၼ်လုၵ်ႈႁဵၼ်းႁဝ်းၶႃႈ လႄႈတင်း ၶူးသွၼ်ႁဝ်းၶႃႈ လႄႈတင်း ၸုမ်းတူင်ႇဝူင်းၵူၼ်းႁဝ်းၶႃႈ ဢၼ်လႆႈမႃးၸွႆႈမႃးထႅမ်ၼႆၶႃႈၼေႃႈ။ ၼႆၵေႃႈ တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ၼႆၵေႃႈ လႆႈမီးရၢင်းဝၼ်းၼမ်ႉၸႂ် မႃးမွပ်ႈပၼ်ႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈလႆႈႁပ်ႉရၢင်းဝၼ်းၼမ်ႉၸႂ်ၼႆႉၼႆ တေမီးၸုမ်းလႂ်ၽွင်ႈၼႆၶႃႈၼေႃႈ။ တေမီး ၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈ ယဝ်ႉၵေႃႈ ၸုမ်းမုၵ်ႉၸုမ်းၸၢဝ်းၶိူဝ်းတႆး ၵဵင်းမႆႇ ၸၢဝ်းၶိူဝ်းတႆးၼႂ်းမိူင်းထႆးၶႃႈၼေႃႈ။ ယဝ်ႉၵေႃႈ ၸုမ်းမႅတ်ႉတႃႇသြႃႇၽွမ်ႉႁူမ်ႈၶဝ်ၶႃႈၼေႃႈ။ ယဝ်ႉၵေႃႈ ၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆးၵဵင်းမႆႇ ႁူမ်ႈၸုမ်း ၸုမ်းၼမ်ႉၶူင်းၼႆၶႃႈၼေႃႈ။ ၸုမ်းႁၵ်ႉသႃသိင်ႇဝႅတ်ႉလွမ်ႉၶႃႈၼေႃႈ။ မီးယူႇတီႈႁဝ်းၶႃႈ ႁႃႈၸုမ်းၼႆၶႃႈ ဢၼ်တီႈလႆႈႁပ်ႉသူးရၢင်းဝၼ်း ၼမ်ႉၸႂ်ၵႂႃႇ ၼႂ်းတူင်ႇဝူင်းၵူၼ်းႁဝ်းၶႃႈၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼႆၵေႃႈ မီးပီႈၼွင်ႉႁဝ်းၶႃႈ လၢႆၵေႃႉလၢႆတၢင်းၶႃႈၼေႃႈ လႆႈၶဝ်ႈမႃးႁူမ်ႈပွႆးလူင်းပၢင်သွၼ်ႁဝ်းၶႃႈၼႆၵေႃႈ ပဵၼ်ဢၼ်ၶိုၼ်ႈၶွၼ်ႈၶိုၵ်ႉၶႅမ်ႉတႄႉတႄႉ။ ၼႂ်းၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈ သမ်ႉဢဝ်ပုၼ်ႈၽွၼ်းၼႃႈတီႈလဵင်ႉလူၶႃႈၼေႃႈ ၶဝ်ႈၽၵ်းၶႃႈၼေႃႈ ၶႅၵ်ႇတီႈၸမ်တီႈၵႆၶႃႈၼေႃႈ ၸဵမ်ၽူႈယႂ်ႇၵူၼ်းလူင်ႁဝ်းၶႃႈ လႄႈတင်း မေႃသွၼ်လႄႈလုၵ်ႈႁဵၼ်းႁဝ်းၶႃႈၶႃႈၼေႃႈ ဢၼ်မႃးၶဝ်ႈႁူမ်ႈပွႆးဝၼ်း ဢိုတ်းပၢင်သွၼ်ႁဝ်းၶႃႈ ပွႆးလူင်းပၢင်သွၼ်ၶၢဝ်းပွတ်းႁဝ်းၶႃႈၵႂႃႇၼႆၶႃႈၼေႃႈ။ ၼႂ်းၸုမ်းႁူမ်ႈဢူၺ်းၵေႃႉတႆးႁဝ်းၶႃႈ ဢဝ်ပုၼ်ႈၽွၼ်း လဵင်ႉလူလုမ်းလႃးၶဝ်ႈၽၵ်းၶႃႈ။ ႁဝ်းၶႃႈလဵင်ႉယူႇတီႈၽၵ်းသၢမ်မီႇၼႆၶႃႈၼေႃႈ။ ဢၼ်ၼိုင်ႈၵေႃႈတေပဵၼ်ၽၵ်းၵၢတ်ႇၸေႃးၼႆၶႃႈၼေႃႈ။ သွင်မႃးၵေႃႈတေပဵၼ် ပႃၶူဝ်ႈသမုၼ်ၽႆးၼႆၶႃႈၼေႃႈ။ သၢမ်မႃးၵေႃႈတေပဵၼ်လၢပ်ႈမူၶူဝ်ႈၼႆၶႃႈၼေႃႈ။ ၼိူဝ်ႉမူ ၼိူဝ်ႉသႃၶူဝ်ႈၼၼ်ႉၶႃႈၼေႃႈ။ ပေႃးတၢင်းမိူင်းႁဝ်းတႄႉ တၢင်းမိူင်းထႆးၼႆႉတႄႉၵေႃႈ လၢပ်ႈမူၶူဝ်ႈၼႆၶႃႈၼေႃႈ။ လႄႈတင်းၽၵ်းၵပ်းမၼ်းႁေ လႄႈတင်းမၢၵ်ႇမႆႉမၢၵ်ႇတွၵ်ႇၶႃႈၼေႃႈ။ ႁဝ်းၶႃႈလႆႈ ၵႂႃႇႁဵတ်းၸဝ်ႈၽၢပ်ႈၸဝ်ႈတႃႇၼၼႆ ၼႆၵေႃႈ ႁဝ်းၶႃႈၵေႃႈ ယိၼ်းၸူမ်း ဢဝ်ၵုင်ႇဢဝ်မုၼ်ၶႃႈၼေႃႈ တီႈႁဝ်းၶႃႈလႆႈၸွႆႈၸိူဝ်ႉၸွႆႈၸၢတ်ႈႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်းပဵၼ်ဝၢၼ်ႈၶႃႈၼေႃႈ မႆႉသိုပ်ႇမႆႉပဵၼ်လူင် ၵူၼ်းသိုပ်ႇၵူၼ်းပဵၼ်ဝၢၼ်ႈ လိၵ်ႈလၢႆးၽႃႇသႃႇႁဝ်းၶႃႈ ပေႃးႁဝ်းၶႃႈဢမ်ႇၸွႆႈၵုမ်းထိင်းဝႆႉ ပေႃးၼႆၸိုင် မၼ်းၵေႃႈတေယဵၼ်ႁၢႆဝၢႆးဝွတ်ႈၵႂႃႇတိၵ်းတိၵ်းၼႆၶႃႈၼေႃႈ။ လိၵ်ႈတႆး ပေႃးတႆးဢမ်ႇသွၼ် ၽႂ်တေမႃးသွၼ်ၶႃႈၼေႃႈ။ ၵႂၢမ်းတႆး ပေႃးတႆးဢမ်ႇလၢတ်ႈ ၽႂ်တေမႃးလၢတ်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ၶူဝ်းတႆး ပေႃးတႆးဢမ်ႇၼုင်ႈ ၽႂ်တေမႃးၼုင်ႈ။ ၽလၢင်ႇမႃးၼုင်ႈၶႃႈ ပီႈၼွင်ႉႁဝ်းၶဝ်။ ၽလၢင်ႇမၢင်ၵေႃႉ ပိူၼ်ႈတင်းႁၵ်ႉၸိူဝ်ႉၶိူဝ်းတႆးၶႃႈၼေႃႈ၊ ပိူၼ်ႈမႃးလၢတ်ႈ ၽိုၵ်းလၢတ်ႈၵႂၢမ်းတႆး၊ ပိူၼ်ႈမႃးၽိုၵ်းၼုင်ႈၶူဝ်းတႆး။ ၵမ်ႈၽွင်ႈ ၽလၢင်ႇမႃးလႆႈမေးတႆးၶႃႈၼေႃႈ၊ မႃးလႆႈမေးတႆးႁေၼႆၵေႃႈ မႃးၵိၼ်ၶဝ်ႈၽၵ်းတႆးၼႆႉ ဝၢၼ်ၼႃႇၼႆၶႃႈဝႃႈ။ ယဝ်ႉၵေႃႈ ၵျိူၵ်ႈသႂ်ႇၶူဝ်းတႆးၼႃႇၼႆၵေႃႈ မီးၶႃႈၼႃႇ ၽလၢင်ႇၼႆႉၶႃႈၼႃႇ။ ၶူဝ်းတႆး ပေႃးတႆးဢမ်ႇၼုင်ႈ ၽႂ်တေၼုင်ႈၼႆ ၽလၢင်ႇတေမႃးၼုင်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ တီႈလႂ်လႃႇ ပူႇၵျွင်းႁဝ်း တႃႇလီၶႂ်ႈၵႂႃႇႁူမ်ႈၸွမ်းလႃႇၼႆ။ ဢေႃႈၶႃႈ ဢၼ်ၶႂ်ႈႁူမ်ႈၸွမ်းၼႆႉ တေၶႂ်ႈႁူမ်ႈၸွမ်းဢၼ်လႂ်ၶႃႈ။ မႃးႁူမ်ႈၸွမ်းၼႆႉတႄႉ ပေႃးဝၼ်းထီႉ 25 မႃးႁူမ်ႈၸွမ်းႁဝ်းၶႃႈလႄႈ တီႈမိူဝ်ႈႁိုဝ်းၶႃႈၼေႃႈ ဝၼ်းဢင်းၵၢၼ်းၶႃႈၼေႃႈ ၶၢဝ်းယၢမ်း 1 မူင်းၶႃႈ ႁဝ်းၶႃႈတေမီးပၢင်ႁူပ်ႉထူပ်းဢုပ်ႇဢူဝ်းၵၼ် လွင်ႈတႃႇတေၶိုၼ်ႈထပဵၼ်း ပီႈၼွင်ႉတႆးႁဝ်းၶႃႈ ၼႂ်းမိူင်းထႆးၼႆႉၶႃႈၼေႃႈ။ တၢင်းပီႈၼၢင်းသႅင်မိူင်းလီႁဝ်းၶႃႈ ပိူၼ်ႈတေမႃးသပ်းလႅင်းႁႂ်ႈပၼ်ႁဝ်းၶႃႈ ၶၢဝ်းတၢင်း 3 ၸူဝ်ႈမူင်းၼႆႉၶႃႈၼေႃႈ။ တင်ႈတႄႇ 1 မူင်းၵၢင်ဝၼ်းၵႂႃႇၶႃႈၼေႃႈ တေႃႇထိုင် 4 မူင်းၵၢင်ၶမ်ႈၶႃႈ တေႃႇထိုင် 2 မူင်း 3 မူင်း 4 မူင်းၶႃႈ မႃးတီႈလုမ်းႁဝ်းၶႃႈ ၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၶႃႈၼေႃႈ။ မီးတီႈႁိမ်းမႁႃလႆးရၢတ်ႉၶျၽၢတ်ႉမႄႈတႅင်ၼႆႉၶႃႈၼေႃႈ။ ပေႃးမႃးထိုင်မႁႃလႆးရၢတ်ႉၶျၽၢတ်ႉမႄႈတႅင်ၼႆႉၵေႃႈ ထူဝ်းႁႃၶႃႈၸၢႆးၶမ်းလၢဝ်ၶႃႈ။ ၶႃႈၸၢႆးၶမ်းလၢဝ်ၵေႃႈ တေဢွၵ်ႇၵႂႃႇႁပ်ႉၼႆၶႃႈၼေႃႈ။ တေမႃးတီႈလုမ်းႁဝ်းၶႃႈ။ ပိူၼ်ႈၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ မႃးထွမ်ႇၼမ်ၼမ်ၼႆၶႃႈၼေႃႈ။ ႁႂ်ႈပေႃးႁူႉပွင်ႇၸႅင်ႈလႅင်းၸႂ်ဝႃႈ ၶိုၼ်ႈထပဵၼ်းၸၢဝ်းၶိူဝ်းတႆး ၼႂ်းမိူင်းထႆးၼႆႉ ပဵၼ်ၸိူင်ႉႁိုဝ်ၽွင်ႈ ဢၼ်ဝႃႈၼၼ်ႉ ပိူၼ်ႈတေမႃးလၢတ်ႈၼႄပၼ်ႁဝ်းၶႃႈၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီးသုၼ်ႇလႆႈသုၼ်ႇပဵၼ်ၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်း ၵမ်ႈၽွင်ႈၵေႃႈ မႃးလႆႈဝတ်ႉပရႃႉၸႃႇၸူၼ်းထႆးၵေႃႈမီး၊ ၵမ်ႈၽွင်ႈၵေႃႈ မႃးလႆႈဝတ်ႉပိုၼ်ႉတီႈသုင်ၵေႃႈမီးၶႃႈၼေႃႈ။ ဝတ်ႉႁူဝ်ႁူၵ်းႁူဝ်ပႅတ်ႇ မၢင်ၵေႃႉၵေႃႈ မႃးလႆႈဝတ်ႉ 89 ၵေႃႈမီး၊ ၵမ်ႈၽွင်ႈၵေႃႈ မႃးလႆႈဝတ်ႉ 10 ပီ 00 ၵေႃႈမီး၊ ၵမ်ႈၽွင်ႈ မႃးလႆႈလုၵ်ႈဢွၼ်ႇႁူင်းႁဵၼ်း ဝတ်ႉလဵၵ်ႉၵီးၼႆႉၵေႃႈမီးၼႆၶႃႈၼေႃႈ။ ဢၼ်ၼႆႉ ၸၢၼ်းၼႆႉ ၶႂ်ႈႁႂ်ႈမႃးထွမ်ႇပၼ်ၼမ်ၼမ်ၼႆၶႃႈၼေႃႈ။ ၶႃႈႁဝ်းၵေႃႈ ယူႇႁႄႉတီႈၼႆႈ ၽိတ်ႈမွၵ်ႇပီႈၼွင်ႉၶဝ်မႃး တီႈလုမ်းႁဝ်းၶႃႈၶႃႈၼေႃႈ။ ၶၢဝ်းယၢမ်း 1 မူင်းဝၢႆးဝၼ်းၶႃႈၼေႃႈ တေႃႇထိုင် 4 မူင်းဝၢႆးဝၼ်းၼႆၶႃႈၼေႃႈ။ တေမီးပီႈၼၢင်းသႅင်မိူင်း မိူင်းလီႁဝ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ပီႈသႅင်မိူင်း မိူင်းလီႁဝ်းၶႃႈၵေႃႈ ၵႂႃႇၼႆႉတႄႉ ပေႃးဢမ်ႇတၼ်းၶႃႈၼေႃႈ။ မိူဝ်ႈၼႆႉၼႆႉ ၵႂႃႇတၢင်းၵဵင်းႁၢႆး မႄႈသၢႆၶႃႈ။ မိူဝ်ႈၽုၵ်ႈၼႆႉၵေႃႈ တေမိူဝ်းၵႂႃႇတၢင်းပဵင်းလူင်ဝဵင်းႁႅင်။ မိူဝ်ႈႁိုဝ်း တေမႃးတၢင်းႁဝ်းၶႃႈ။ ပေႃးမိူဝ်ႈၼိုင်ႈသမ်ႉ တေၵႂႃႇတီႈဝတ်ႉၵူႇတဝ်ႈၼႆၶႃႈၼေႃႈ။ ဝတ်ႉၵူႇတဝ်ႈ မိူဝ်ႈႁိုဝ်းၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၼႆၶႃႈ။ တႃႇတေလူင်းလၢႆးၸိုဝ်ႈပီႈၼွင်ႉတႆးႁဝ်းၶႃႈၼေႃႈ။ ၸႃႉၽႂ်ယူႇႁိမ်းႁွမ်းဝတ်ႉၵူႇတဝ်ႈၶႃႈၼေႃႈ မိူၼ်ၸိူင်ႉၼင်ႇ သရပီး ႁၢင်လူင် သၼ်သၢႆး လွႆသၵဵတ်း ၵဵင်းမႆႇ ၸိူဝ်းၼႆႉၶႃႈၼေႃႈ မႃးတီႈဝတ်ႉၵူႇတဝ်ႈလႆႈၶႃႈၼေႃႈ။ ပိူၼ်ႈတေလဵင်ႉပႃးၶဝ်ႈၵၢင်ဝၼ်း ပႃးၼိုင်ႈတႃႇၼႆၶႃႈၼေႃႈ။ ၶၢဝ်းယၢမ်း 9 မူင်းၵၢင်ၼႂ် တေႃႇထိုင် 11 မူင်းၵၢင်ဝၼ်းၼႆၶႃႈ။ ဢေႃႈ တေႃႇထိုင် 12 မူင်းၵၢင်ဝၼ်းၼႆၶႃႈၼေႃႈ တီႈဝတ်ႉၵူႇတဝ်ႈၶႃႈ။ ၼၼ်ႉၵေႃႈ ပိူၼ်ႈတေမႃးဝၼ်းထီႉ 26 ၶႃႈၼေႃႈ။ ပေႃးဝၼ်းထီႉ 25 သမ်ႉ တေမႃးတီႈလုမ်းႁဝ်းၶႃႈၼႆၶႃႈၼေႃႈ။ ၶႂ်ႈၽိတ်ႈမွၵ်ႇပီႈၼွင်ႉႁဝ်းၶဝ် ဢွၼ်ၵၼ်မႃးၵၼ်ယႂ်ႇယႂ်ႇၼမ်ၼမ်သေၵမ်းၼႆ ႁႂ်ႈႁဝ်းၶႃႈပေႃးႁူႉပွင်ႇတႃလႅင်းၶႃႈၼေႃႈ။ ပီႈၼွင်ႉတႆးႁဝ်း တေလႆႈမီးသုၼ်ႇလႆႈသုၼ်ႇပဵၼ်ၸိူင်ႉႁိုဝ် ႁဝ်းၶႃႈမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၶႃႈပေႃးဢမ်ႇၽွမ်ႉၵၼ်ၼႆၵေႃႈ ပိူၼ်ႈၶႂ်ႈႁဵတ်းၸိူင်ႉႁိုဝ် ႁဝ်းၵေႃႈႁဵတ်းၵႂႃႇပႂ်ႉလိူဝ်ႈပႂ်ႉထိူဝ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇမႆႉၼႆႉ ပေႃးမီးဢၼ်လဵဝ်ၼႆႉ မၼ်းႁၵ်းငၢႆႈဢႃႈ။ ပေႃးႁဝ်းမႃးတူႉၸူးတုမ်ၵၼ်လၢႆလၢႆဢၼ်ၼႆ ပဵၼ်ၵွတ်ႇပဵၼ်ၵမ်မႃးၼႆ ပိူၼ်ႈႁၵ်းၵေႃႈ မၼ်းႁၵ်းဢမ်ႇလႆႈၼၼ်ႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၼႆ တီႈတၢင်းမိူင်းထႆးၵေႃႈ မၢင်ၵူၼ်းမၢင်ၵေႃႉၵေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈၵျိူၵ်ႈ ၵူၼ်းတၢင်ႇတီႈမႃးယူႇမိူင်းထႆးၶႃႈၼႃႇ။ ပိူၼ်ႈတေၶႂ်ႈႁႃဢပျၢတ်ႈတၢင်းၽိတ်းမဵဝ်းမဵဝ်းႁႂ်ႈလႆႈ တိုၵ်ႉပွၵ်ႈမိူဝ်းတိၵ်းတိၵ်းၶႃႈၼႃႇ။ ၵမ်ႈၽွင်ႈၵေႃႈ တေပွၵ်ႈမိူဝ်းယူႇတၢင်းၼွၵ်ႈတၢင်းလင် ဢၼ်ဝႃႈၼၼ်ႉၵေႃႈ သမ်ႉပေႃးၶၢႆႁိူၼ်းၶၢႆယေးၶၢႆၼႃးသေမႃးမူတ်းယဝ်ႉ သမ်ႉတေပဵၼ်လွင်ႈယၢပ်ႇတွၼ်ႈတႃႇပီႈၼွင်ႉႁဝ်းၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၵေႃႈ ဢမ်ႇၵတ်းယဵၼ်၊ မၢင်တီႈၵေႃႈၵတ်းယဵၼ် မၢင်တီႈၵေႃႈဢမ်ႇၵတ်းယဵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းႁွင်ႇ ၸိူဝ်းၼႆႉ သႅၼ်ဝီ ၵူတ်ႉၶၢႆ သီႇပေႃႉ ၵျွၵ်ႉမႄး ၸိူဝ်းၼႆႉ ဢမ်ႇၵတ်းယဵၼ်ၶႃႈၼေႃႈ။ ၽႂ်ၵေႃႈဢမ်ႇၶႂ်ႈမိူဝ်းၶႃႈၼေႃႈ။ ၽႂ်ၵေႃႈဢမ်ႇပေႃးၶႂ်ႈမိူဝ်းတႄႉတႄႉ။ မၢင်ၵေႃႉၵေႃႈ ဢမ်ႇလိူဝ်လႆႈႁေလႆႈမိူဝ်း။ ၵမ်ႈၽွင်ႈၵေႃႈ လုၵ်ႈလၢင်းၶဝ်မႃးယူႇမိူင်းထႆးယဝ်ႉ ၸႂ်တႄႉဢမ်ႇၶႂ်ႈမိူဝ်းသေဢိတ်းၼင်ႇၵဝ်ႇ။ ၵူၺ်းၵႃႈ သိုၵ်းမၢင်ၸုမ်းၼႆႉ ၵႂႃႇတီႉၺွပ်းပေႃႈၺွပ်းမႄႈၶဝ်ဝႆႉႁေလႄႈ ဢဝ်ၵွင်ႈသီႉ ဢဝ်ၸမ်ႈ ဢဝ်ပေႃးသုမ်ႇ ပွၵ်ႈမႃးမိူင်းတႆး မႃးႁၢပ်ႇၵၢၼ်သိုၵ်းၶိုၼ်း ၼႂ်းႁဝ်းၼႆႉတႄႉ ပေႃႈမႄႈသူၼႆႉ ႁဝ်းတေၺွပ်းပႆႁဵတ်းၼႆယဝ်ႉ၊ ဢဝ်ပေႃႈမႄႈသူၵႂႃႇႁဵတ်းသိုၵ်းယဝ်ႉ၊ ၽဵဝ်ႈပႅတ်ႈႁိူၼ်းပႅတ်ႈယေးသူယဝ်ႉၼႆၵေႃႈ သမ်ႉမီးၼၼ်ႉၶႃႈၼႃႇ။ မၢင်ၵေႃႉၼႆႉ မၼ်းပႆႇၶႂ်ႈမိူဝ်း မၼ်းၸႂ်ႁိုဝ်ၵေႃႈ ၵႃႈလႆႈမိူဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းၸၢၼ်းႁဝ်းၶႃႈတႄႉၵေႃႈ တၢင်းၼႆႉတႄႉၵေႃႈ ဢမ်ႇပေႃးသုၵ်ႉသၵ်ႉသင်ၶႃႈၼေႃႈ။ ပဵၼ်ၼႂ်းပိုၼ်ႉတီႈၶွင်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈၼေႃႈ။ တၢင်းၼႆႉတႄႉၵေႃႈ ဢမ်ႇပေႃးသုၵ်ႉသၵ်ႉၵႃႈႁိုဝ်။ မိူဝ်ႈယူႇၸွမ်းတၢင်းပွတ်းၸၢၼ်းၼႆႉၵေႃႈ ၶႅၼ်းလိူဝ်သေတၢင်ႇတီႈယူႇၼၼ်ႉၶႃႈၼႃႇၼေႃႈ။ ပေႃးပဵၼ်လႆႈၼႆ ႁဝ်းၶႃႈၵေႃႈ ၶႂ်ႈဢွၼ်ၵၼ်ပွၵ်ႈမိူဝ်းယူႇမိူင်းတႆးႁဝ်းမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ပဵၼ်သင်လႃႇၼႆ ယွၼ်ႉပိူဝ်ႈဝႃႈ မိူင်းတႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ တူၵ်းဝႆႉၼႂ်းမၢၵ်ႇမူႉၼႂ်းၵႄႈႁိပ်ႇၶႃႈၼေႃႈ။ တၢင်းလႂ်ၵေႃႈ ႁိပ်ႇမႃးၵူႈၽၢႆႇၵူႈတၢင်းၼႆ ၵူၼ်းၵမ်ႈၼမ်ၼမ်ၼႆႉ ၼႂ်းၸႂ်တႄႉ ၶႂ်ႈပွၵ်ႈမိူဝ်းသေတႃႉယူႇၵေႃႈ ဢမ်ႇပဵၼ်ပွၵ်ႈမိူဝ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈႁဝ်းၶႃႈ ပေႃးပွင်ႇၸႅင်ႈလႅင်းၸႂ် တႃႇတေၶိုၼ်ႈထပ်းလဵၼ်း ၸၢဝ်းၶိူဝ်းတႆးႁဝ်းၶႃႈ တီႈၼႂ်းမိူင်းထႆးၼႆၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်မႃးထွမ်ႇၵၼ် ယႂ်ႇယႂ်ႇၼမ်ၼမ်သေၵမ်း ၼင်ႇႁိုဝ်ႁဝ်းၶႃႈ ပေႃးတေမီး ပၵ်းပိူင် ႁႄႉပၼ်ႁဝ်းၶႃႈ ၽေႃးလေႃးပေႃးၼႆၶႃႈၼေႃႈ ၸၢတ်ႈတိၽၼ်း ဢၼ်ဝႃႈၼၼ်ႉၼႃႇ ဢၼ်ၵႅတ်ႇၶႄႁႄႉၵင်ႈပၼ် ပီႈၼွင်ႉတႆးႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈၵႂႃႇႁဵတ်းပွႆးလူင်းပၢင်သွၼ်ၼႆၵေႃႈ ပဵၼ်ဢၼ်ၵိုၼ်းၶွၼ်ႈ ၶိုၵ်ႉၶႅမ်ႉတႄႉတႄႉဝႃႈဝႃႈၼႆၶႃႈၼေႃႈ။ ႁူင်းႁဵၼ်းပုင်ႇယဵၼ်းၶႃႈၼေႃႈ၊ ႁူင်းႁဵၼ်းဝတ်ႉသၼ်မိူင်၊ ႁူင်းႁဵၼ်းဝၢၼ်ႈမႂ်ႇတႆးမၼ်ႈၵိုမ်း လႄႈ ႁူင်းႁဵၼ်းသၼ်ၽၵ်းဝၢၼ်ႁၢင်လူင် သီႇႁူင်းႁဵၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈမွပ်ႈသူးရၢင်းဝၼ်းၵႂႃႇ ၸဵမ်လုၵ်ႈဢွၼ်ႇ လုၵ်ႈႁဵၼ်းႁဝ်းၶႃႈ လႄႈ ၶူးသွၼ်ၼႆၶႃႈၼေႃႈ။ ဢၼ်ပဵၼ် ပီႈၸၢႆးၼွင်ႉၶႃႈၼေႃႈ ပဵၼ်ၵႅမ်ႁူဝ်ပဝ်ႈ ၸုမ်းႁူမ်ႈဢူၺ်းၵေႃႉတႆးႁဝ်းၶႃႈ ၵႅမ်ႁူဝ်ပဝ်ႈၼိုင်ႈ လႆႈမွပ်ႈသူးရၢင်းဝၼ်းပၼ် လုၵ်ႈႁဵၼ်း ဢၼ်ဢွင်ႇပူၼ်ႉၸၼ်ႉၼိုင်ႈၵႂႃႇၼႆၶႃႈ၊ ဢွင်ႇပူၼ်ႉ ဢၼ်လႆႈသူးထီႉၼိုင်ႈၵႂႃႇၼႆၶႃႈၼေႃႈ။ ဢၼ်ပဵၼ်ၶႃႈႁဝ်းၸၢႆးၶမ်း ပေႃႈလူင်တေႃးၼၶႃႈၼေႃႈ ပုင်ႇယဵၼ်းၶႃႈၼေႃႈ ၼႂ်းၸုမ်းႁူမ်ႈဢူၺ်းၵေႃႉတႆးႁဝ်းၶႃႈ ၵႅမ်ႁူဝ်ပဝ်ႈသွင်ၶႃႈၼေႃႈ။ ၼႆႉၵေႃႈ လႆႈမွပ်ႈသူးရၢင်းဝၼ်းပၼ် လုၵ်ႈႁဵၼ်းႁဝ်းၶႃႈ ၸႃႉဢၼ်ဢွင်ႇပူၼ်ႉ သူးထီႉသွင်ၶႃႈၼေႃႈ။ ၶႃႈႁဝ်းၸၢႆးၶမ်းလႃႇ သမ်ႉမွပ်ႈသူးရၢင်းဝၼ်းပၼ် လုၵ်ႈႁဵၼ်းႁဝ်းၶႃႈ ၸိူဝ်းဢၼ်ဢွင်ႇပူၼ်ႉသူးထီႉသၢမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လုၵ်ႈယိင်းႁဵၼ်း ႁူင်းႁဵၼ်းႁဝ်းၶႃႈ တေမီးယူႇသၢမ်ၸၼ်ႉၶႃႈၼေႃႈ။ ၸၼ်ႉထီႉၼိုင်ႈ ၸၼ်ႉထီႉသွင် ၸၼ်ႉထီႉသၢမ်ၼႆၵေႃႈ ဢၼ်လႆႈထီႉၼိုင်ႈ ထီႉသွင် ထီႉသၢမ်ၵေႃႈ တေမီးယူႇသၢမ်ၵေႃႉ သၢမ်ၵေႃႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ပီႈထုၼ်းလူႇႁဝ်းၶဝ် သမ်ႉမွပ်ႈပၼ် လုၵ်ႈဢွၼ်ႇႁူင်းႁဵၼ်းႁဝ်းၶႃႈ ၶႃႈၼေႃႈ ဢၼ်ဢွင်ႇပူၼ်ႉၸၼ်ႉၵႂႃႇၼၼ်ႉၶႃႈၼေႃႈ ပဵၼ် 58 ၵေႃႉၶႃႈၼေႃႈ 58 ၵေႃႉ။ ယဝ်ႉၵေႃႈ ဢၼ်ပဵၼ် ပေႃႈသြႃႇၼႃႇရတႃႉႁဝ်းၶႃႈ သမ်ႉမွပ်ႈသူးရၢင်းဝၼ်းပၼ် ၶူးႁဝ်းၶႃႈၶႃႈၼေႃႈ။ ၶူးႁဝ်းၶႃႈ ၼႂ်းသီႇႁူင်းႁဵၼ်းၼႆႉ တေမီးၶူးယူႇတီႈ 14 ၵေႃႉၼႆၶႃႈၼေႃႈ။ ၼႆႉၵေႃႈ လႆႈမွပ်ႈသူးရၢင်းဝၼ်း ၼမ်ႉၸႂ်ၶူးႁဝ်းၶႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶူးႁဝ်းၶႃႈၼႆႉ ပဵၼ်ၶူးၼမ်ႉၸႂ် ၶူးတီႈဝႃႈ ဢမ်ႇမီးငိုၼ်းလိူၼ်ၶႃႈၼေႃႈ။ ဢဝ်ၶၢဝ်းယၢမ်းပုၼ်ႈသုၼ်ႇတူဝ် ႁဵတ်းၵၢၼ်ၸဝ်ႈၵဝ်ႇႁေ မႃးသွၼ်ပၼ်လိၵ်ႈပၼ်လၢႆး လုၵ်ႈဢွၼ်ႇတႆးႁဝ်းၶႃႈ ၼေႃႇတႅၼ်းၶိူဝ်းတႆးႁဝ်းၼႆၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ်ၶဝ်ၸဝ်ႈတႄႉတႄႉၶႃႈၼေႃႈ။ ၶူးသွၼ်ဢၼ်ဝႃႈၼႆၵေႃႈ ဢမ်ႇၸႂ်ႈငၢႆႈငၢႆႈ။ ပေႃးပဵၼ်တၢင်းမိူင်းထႆးၼႆတႄႉၵေႃႈ ၶူးသွၼ်ပိူၼ်ႈလႆႈငိုၼ်းလိူၼ် ပဵၼ်လိူၼ် 15,000 16,000 17,000 18,000 19,000 20,000 ၸိူဝ်းၼႆႉၶႃႈၼေႃႈ။ ပိူၼ်ႈလႆႈၵိၼ်ငိုၼ်းလိူၼ်ယႂ်ႇၼႃႇ။ မိူၼ်ၸိူင်ႉၼင်ႇ ၶူးသွၼ်မၢၼ်ႈၶဝ်ၸိူဝ်းၼႆႉ သႃႇမႃႉမၢၼ်ႈၶဝ်ၸိူဝ်းၼႆႉၶႃႈၼေႃႈ ပိူၼ်ႈပဵၼ်ဢၸူဝ်းယႃႉ ပိူၼ်ႈမီးငိုၼ်းလိူၼ်ပၼ်ၵၼ်။ ႁဝ်းၼႆႉ ႁဝ်းပႆႇပဵၼ်လူင်ပွင်ၸိုင်ႈ ႁဝ်းပႆႇမီးငိုၼ်းလိူၼ်ပၼ်ၵၼ်ၼႆသေတႃႉၵေႃႈ ႁဝ်းၵေႃႈ မွပ်ႈသူးရၢင်းဝၼ်းၼမ်ႉၸႂ်ပၼ်ၶူးသွၼ်ႁဝ်းၼႆၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ်ၶႃႈၼေႃႈ။ ပေႃးမိူဝ်းၼႃႈထႃႈပၢႆမႃး ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီး ငိုၼ်းလိူၼ်ပၼ်ၶူးႁဝ်းၼႆၵေႃႈ ႁဝ်းၶႃႈလူဝ်ႇၸွႆႈဢွၼ်ၵၼ်ၶတ်းၸႂ်ပူၵ်းပွင်။ ႁဝ်းၶႃႈလူဝ်ႇလႆႈယိူင်ႈပီႈၼွင်ႉၸၢဝ်းၶိူဝ်းၶႄႇၶႃႈၼေႃႈ။ ၶႄႇၶဝ်ၼႆႉ ဢၼ်မႃးတူၵ်းပွၵ်ႉယူႇၼႂ်းမိူင်းထႆးလႄႈသင် ၼႂ်းမိူင်းတႆးလႄႈသင် မိူင်းမၢၼ်ႈလႄႈသင်ၼႆႉ ပိူၼ်ႈမီးႁူင်းႁဵၼ်းၶႄႇၵၼ်ၵူႈတီႈၵူႈတၢင်းၶႃႈၼေႃႈ။ ၵူၺ်းၵႃႈ ငိုၼ်းလိူၼ်ၶူးႁူင်းႁဵၼ်းပိူၼ်ႈၼၼ်ႉ ပိူၼ်ႈဢဝ်ၵႆလႆႈၼႆ ပိူၼ်ႈၵဵပ်း ပီႈၼွင်ႉၸၢဝ်းၶိူဝ်းၶႄႇၶဝ် ၶိုၼ်းပၼ်ငိုၼ်းလိူၼ်ၶူးၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းပွၼ်ၶႃႈၼေႃႈ ၶႃႈႁဝ်းယၢမ်ႈၵႂႃႇယူႇမိူင်းပွၼ်ၼႆႉ လုၵ်ႈဢွၼ်ႇတႆး ဢၼ်ပဵၼ်တႆးၵေႃႉၶႃႈၸိူဝ်းၼႆႉ ၶဝ်ၵႂႃႇၵျွင်းၶႄႇၼႆႉၶႃႈၼႃႇ ၶဝ်တေၵႂႃႇတႄႇမိူဝ်ႈ 6 မူင်းၵၢင်ၼႂ်ၶႃႈၼေႃႈ တေႃႇထိုင် 8 မူင်းၵၢင်ၼႂ် ၶဝ်တေသွၼ်ၵၢင်ၼႂ်ၼႆႉ 2 ၸူဝ်ႈမူင်းၶႃႈ လိၵ်ႈၶႄႇၼႆႉၶႃႈၼႃႇ။ ယဝ်ႉၵေႃႈ ပေႃး 8 မူင်း ဢဝ်ၶိုၼ်းပွၵ်ႈမႃးႁိူၼ်းၼႆႉ မႃးဢဝ်ထူဝ်ႇ ၶိုၼ်းၵႂႃႇၵျွင်းမၢၼ်ႈ ၵျွင်းမၢၼ်ႈၼႆႉသမ်ႉ 9 မူင်း။ ၵမ်းၼႆႉ ပေႃး 3 မူင်းဝၢႆးဝၼ်းမႃး 4 မူင်းဝၢႆးဝၼ်းမႃးၼႆႉ လူင်းၵျွင်းမၢၼ်ႈမႃးယဝ်ႉၼႆ ၶိုၼ်းမႃးဢဝ်ထူဝ်ႇ ၵႂႃႇၵျွင်းၶႄႇ 4 မူင်း 5 မူင်း 6 မူင်းၼႆႉ ထႅင်ႈ 2 ၸူဝ်ႈမူင်းၶႃႈၼေႃႈ။ ၼိုင်ႈဝၼ်းၼႆႉ လိၵ်ႈၶႄႇၼႆႉ ပိူၼ်ႈသွၼ်ယူႇတီႈ 4 ၸူဝ်ႈမူင်းၶႃႈ တၢင်းမိူင်းႁဝ်းတႄႉၶႃႈၼႃႇ။ တၢင်းမိူင်းထႆးၼႆႉတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ၼၼ်ႉၶႃႈ ၶၼၢတ်ႈလူင်ပွင်ၸိုင်ႈမိူင်းၶႄႇ ပိူၼ်ႈသမ်ႉၸွႆႈထႅမ်မႃး ငိုၼ်းလိူၼ်ၶူးပိူၼ်ႈၶႃႈၼေႃႈ။ ပိူၼ်ႈပိုတ်ႇႁူင်းႁဵၼ်းလႆႈၶႃႈၼေႃႈ ပိူၼ်ႈမီးငိုၼ်းလိူၼ်ပၼ်ၶူးပိူၼ်ႈလႆႈ။ ႁဝ်းတႆးၼႆႉၵေႃႈ လူဝ်ႇလႆႈႁဵတ်းၸိူင်ႉၼၼ်ၶႃႈၼႃႇ။ လိၵ်ႈလၢႆးတႆးႁဝ်း ပေႃးတႆးႁဝ်းဢမ်ႇသွၼ်ၼႆ မၼ်းၵေႃႈတေယူႇတေၵွႆႈႁၢႆလၢႆၵႂႃႇၶႃႈၼေႃႈ။ မိူဝ်ႈပၢၼ်မိူဝ်ႈၵူႈပွၵ်ႈတႄႉ ဢၼ်ပဵၼ်သိုၵ်းၼေႇဝိၼ်း ၶဝ်မႃးယိုတ်းဢႃႇၼႃႇ ဢမ်းၼၢတ်ႈၸဝ်ႈၽႃႉ ႁဵတ်းတဵၵ်းတဵင်တႆးႁဝ်း တေဢမ်ႇပၼ်သွၼ်လိၵ်ႈတႆး ၽႂ်သွၼ်လိၵ်ႈတႆးၼႆ ငၢပ်ႈတူၵ်းၶွၵ်ႈတူၵ်းထွင်ႇၼႆ ၸဝ်ႈၵၢၼ်းယွတ်ႈၶဝ်ၸိူဝ်းၼႆႉၶႃႈၼေႃႈ ၶူးႁိူၼ်းၵႃႇယၢင်းၶဝ်ၸိူဝ်းၼႆႉၵေႃႈ ၺႃးမႃးၶႃႈၼေႃႈ။ ၸိူင်ႉၼၼ်ၼႆ ပိူၼ်ႈလႆႈလၵ်ႉလၵ်ႉလွမ်လွမ်ႁေသွၼ် မႄႈၶူးၶိူဝ်းသႅၼ်ၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢမ်ႇတဵၵ်းတဵင်ၶၼၢတ်ႈၼၼ်ႉယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇပဵၼ်လႆႈၵႃႈႁိုဝ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ လူဝ်ႇလႆႈသွၼ်ပၼ်လိၵ်ႈတႆးၵၼ်ၶႃႈၼေႃႈ။ သွၼ်ပၼ်လိၵ်ႈတႆးၵၼ် ၵၢင်ၼႂ်မႃး ႁဝ်းၶႃႈၵေႃႈ လူဝ်ႇလႆႈသွၼ်ပၼ်လိၵ်ႈတႆးႁေ ပေႃးလူဝ်ႇၵႂႃႇၵျွင်းမၢၼ်ႈမႃးၵေႃႈ ၵွႆႈၵႂႃႇ ၵၢင်ၶမ်ႈမႃး သွၼ်ပၼ်လိၵ်ႈတႆးၵၼ်ႁေ ႁဵတ်းၼႆၵေႃႈ တေလီ။ လိၵ်ႈတႆးႁဝ်းၼႆႉၵေႃႈ တႅမ်ႈလႆႈၵူႈတီႈၵူႈတၢင်းယဝ်ႉၶႃႈလူး။ မိူဝ်ႈလဵဝ်ၼႆႉ တႅမ်ႈၼႂ်းၾဵတ်ႉပုၵ်ႉ ၼႂ်းလၢႆး တႅမ်ႈႁႃၵၼ် လူင်းၶၢဝ်ႇလူင်းငၢဝ်း ပိုတ်ႇသၢင်ႈလၢႆးလႆႈ ၼႂ်းယူႇထုပ်ႉ ၾဵတ်ႉပုၵ်ႉ ၸိူဝ်းၼႆႉ တိၵ်ႉတွၵ်ႉ ၸိူဝ်းၼႆႉ တႅမ်ႈလိၵ်ႈတႆး မၼ်းလႆႈမူတ်းၶႃႈၼႃႇ ပီႈၼွင်ႉၶဝ်။ မၢင်ၵေႃႉၵေႃႈ ဢမ်ႇႁူႉဝႃႈ တေၵႂႃႇၸႂ်ႉၵႃႈလႂ်ၼေႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈၵႆႉလႆႈယိၼ်းၶႃႈၼေႃႈ ၵမ်ႈၽွင်ႈၼႆႉဝႃႈ သူမေႃလိၵ်ႈတႆးမႃး သူတေၵႂႃႇၸႂ်ႉၵႃႈလႂ် လိၵ်ႈတႆးႁဝ်းပိူၼ်ႈၸႂ်ႉ ပိူၼ်ႈၸႂ်ႉလိၵ်ႈမၢၼ်ႈၵူၺ်း လူဝ်ႇသွၼ်လိၵ်ႈမၢၼ်ႈၼေႃႈ ၼႆ ၵမ်ႈၽွင်ႈၵေႃႈပၼ် လိၵ်ႈမၢၼ်ႈၼႆႉ ဢယေးယႂ်ႇလိူဝ်လိၵ်ႈတႆးၵေႃႈမီးၶႃႈၼေႃႈ လွင်ႈယႂ်ႇလိူဝ်လိၵ်ႈတႆးၵေႃႈမီး။ ၵမ်းမႂ်ႇၼႆႉ ၶႃႈၶႂ်ႈဝႃႈ လိၵ်ႈတႆးၼႆႉ ၵႂႃႇၸႂ်ႉၵႃႈလႂ်ဢႃႈၼႆ ၸႂ်ႉၼႂ်းတိၵ်ႉတွၵ်ႉ ၸႂ်ႉၼႂ်းၾဵတ်ႉပုၵ်ႉ ၸႂ်ႉၼႂ်းယူႇထုပ်ႉ ၸႂ်ႉၼႂ်းလၢႆးၶႃႈၼေႃႈ ၸႂ်ႉလႆႈၵူႈတီႈၵူႈတၢင်းၶႃႈ။ တႅမ်ႈဝႆႉၸွမ်းၽႃႁိူၼ်းသူၸဝ်ႈၵေႃႈလႆႈ တႅမ်ႈဝႆႉၸွမ်းတၢင်းၶဝ်ႈတၢင်းဢွၵ်ႇႁိူၼ်းႁူသူၸဝ်ႈၵေႃႈလႆႈ။ တီႈတၢင်းဢွၵ်ႇႁိူၼ်းသူၸဝ်ႈၼၼ်ႉ တႅမ်ႈဝႃႈ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ ႁိူၼ်းလင်ၼႆႉ ပဵၼ်ႁိူၼ်းလီ ႁိူၼ်းမီးမင်ႇၵလႃႇၶႃႈၼႆ။ ႁိူၼ်းၼႆႉ ပဵၼ်ႁိူၼ်းဢၼ်မီးငိုၼ်းမီးၶမ်းၶႃႈၼႆ တႅမ်ႈဝႆႉၸိူင်ႉၼႆ မၼ်းပဵၼ်လိၵ်ႈဢၼ်ၶႅမ်ႉၶႃႈၼေႃႈ။ ပဵၼ်ၵႂၢမ်းမင်ႇၵလႃႇတႄႉၶႃႈ။ ယဝ်ႉၵေႃႈ သူပ်းၵိၼ်ၽိတ်းၵိၼ်ၵိူဝ်ၼႆႉ ဝႃႈသင်ၵေႃႈ မၼ်းယမ်ၶႃႈၼေႃႈ။ ပေႃးဝႃႈ မၼ်းတေၵွႆၸႂ်မၼ်းဢဝ်ၼႆ ပေႃးၼၼ် ၵွႆတႄႉၶႃႈၼႃႇ။ မၼ်းမဵၼ်ႈၸွၼ်မႂ်းလႃႇ မၼ်းမဵၼ်ႈၸွၼ်မႂ်းလႃႇၼႆ ပေႃးၼၼ် ၵူၼ်းၵေႃႉၼၼ်ႉ ၸၢင်ႈမဵၼ်ႈၸွၼ်မၼ်းၵႂႃႇတႄႉၵေႃႈၶႃႈၼႃႇ။ သူပ်းၵိၼ်ၽိတ်းၵိၼ်ၵိူဝ်ၼႆႉ မၼ်းယမ်ၶႃႈၼေႃႈ။ တၢင်းၶဝ်ႈႁိူၼ်းႁဝ်းၶႃႈၼႆႉ မႂ်ႇသုင် ႁႂ်ႈယူႇလီမီးငိုၼ်းသေၵမ်းၶႃႈၼႆ ႁဝ်းတႅမ်ႈလိၵ်ႈတႆးဝႆႉၸိူင်ႉၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈ တေမႂ်ႇသုင်ၶိုၼ်ႈၵႂႃႇ တေလီယူႇလီၵိၼ်ဝၢၼ် မီးငိုၼ်းၵႂႃႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ လိၵ်ႈၶႄႇၶဝ်တႄႉ ၶဝ်တေတႅမ်ႈဝႆႉၸွမ်းသွင်ၽၢႆႇၶၢင်ႈၽၵ်းတူၶဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁၢမ်းတၢင်းၼိူဝ်မၼ်းၼႆႉ ႁဵတ်းၼႆ မၼ်းတေပဵၼ်ၵႂၢမ်းလီမီးမင်ႇၵလႃႇၶဝ်ၼၼ်ႉၶႃႈၼႃႇ။ ႁႂ်ႈယူႇလီမီးငိုၼ်းသေၵမ်းၼႆ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်း ႁိူၼ်းဢၼ်ၼႆႉပဵၼ်ႁိူၼ်းလီ ႁိူၼ်းမီးမင်ႇၵလႃႇၼႆ ၶဝ်တိုၼ်းတေတႅမ်ႈဝႆႉၸိူင်ႉၼၼ်တႃႇသေႇၶႃႈ။ ၶႄႇၶဝ်ၼႆႉ ၵႂႃႇတူၺ်းတီႈႁိူၼ်းလႂ် ဢမ်ႇႁိူၼ်းလႂ်ၵေႃႈ မီးလိၵ်ႈၶႄႇၶႃႈ။ ဢမ်ႇဝႃႈမိူင်းတႆးမိူင်းထႆးၶႃႈၼႃႇ ႁဝ်းၶႃႈၵႂႃႇတီႈလွႆၵေႃႇမိူင်းၶႃႈၼေႃႈ။ ႁဝ်းၶႃႈၵႂႃႇတီႈလွႆၵေႃႇမိူင်းၼႆႉ ဢၼ်တီႈဝၢၼ်ႈႁိၼ်တႅၵ်ႇၼႆႉၶႃႈၼႃႇ ဝၢၼ်ႈႁိၼ်တႅၵ်ႇၼႆႉ လူဝ်ႇပေႃးတၼ်းမိူင်းၶႄႇဢႃႇ ပီႈၼွင်ႉၶဝ် သူၼ်ၼဵင်ႈၼႆႉ ပဵၼ်လွႆၼႆႉ ပဵၼ်ၸၼ်ႉ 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 ႁဵတ်းၼႆၼႆႉၼႃႇ ၽဝ်ပိုတ်ႇၼမ်ႉ ႁူတ်းၼမ်ႉတူၼ်ႈၼဵင်ႈၶႃႈၼႆႉ ၽပ်ႉ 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 ၽပ်ႉၼႆႉ ပေႃးတၼ်းၼွၵ်ႈမိူင်းဢႃႇ ပေႃးတၼ်းမိူင်းၶႄႇၶႃႈၼေႃႈ။ ဢၼ်ၸႃႉပဵၼ်ႁိူၼ်းၶႄႇၼႆႉ မီးလိၵ်ႈၵူႈႁိူၼ်းၶႃႈၼေႃႈ မီးလိၵ်ႈၵူႈႁိူၼ်းၶႃႈ။ တူဝ်လိၵ်ႈၶဝ်ၼႆႉၵေႃႈ ပိုၼ်ႉမၼ်းလႅင် ယဝ်ႉ တူဝ်လိၵ်ႈၶဝ်တေပဵၼ်သီၶမ်းၶႃႈၼေႃႈ ၶႄႇၼႆႉၶႃႈၼေႃႈ။ ၼၼ်ႉၶႃႈၼႃႇ ပိူၼ်ႈမႃးတူၵ်းပႃႇၽိူင်းမိူင်းပိူၼ်ႈ ၵႂႃႇတူၵ်းမိူင်းထႆး မိူင်းမၢၼ်ႈ မိူင်းတႆးႁဝ်း ၸိူဝ်းၼႆႉ လိၵ်ႈၶႄႇပိူၼ်ႈဢမ်ႇပႅတ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၶဝ်ၵေႃႈ ပိူၼ်ႈၶိုၼ်ႈယႂ်ႇၼႃႇယဝ်ႉ။ ပေႃးၽႂ်ဢမ်ႇၸႂ်ႉၼႆၵေႃႈ ၶႄႇၶဝ်မၼ်းတိုၼ်းၸႂ်ႉယူႇ လိၵ်ႈၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ ၸၢဝ်းၶိူဝ်းၶႄႇၶဝ်ၵူၺ်းၼႆ ၸႂ်ႉၼႆ ဢမ်ႇၸႂ်ႈယဝ်ႉၶႃႈ။ ၸၢဝ်းၶိူဝ်းတၢင်းၵမ်ႇၽႃႇၼႆႉ ၶႂ်ႈၸႂ်ႉလိၵ်ႈၶႄႇၵၼ်မႃး ၶႂ်ႈဢဝ်လိၵ်ႈၶႄႇၼႆႉ တႅၼ်းတၢင်လိၵ်ႈဢင်းၵိတ်ႉမႃးၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵႂႃႇတူၺ်းပီႈၼွင်ႉတႆးႁဝ်းၶႃႈ ဢၼ်ၸိူဝ်းယူႇၸမ်ၶႄႇၼၼ်ႉၶႃႈ တၢင်းမူႇၸေႊ ၼမ်ႉၶမ်း ႁဝ်းမိူင်းပွၼ်ၶဝ်ၸိူဝ်းၼႆႉ လွၼ်ႉတႆးႁဝ်းၼႆႉ ၵႂႃႇႁူင်းႁဵၼ်းၶႄႇ ဢမ်ႇၵႃး ၵႂႃႇပႃးႁူင်းႁဵၼ်းမၢၼ်ႈၼႆၼႆႉ တႄႇဝႃႈ ႁူင်းႁဵၼ်းတႆးႁဝ်းၼႆႉ တႅမ်ႈၵႂႃႇၶႃႈၼႃႇ။ ႁူင်းႁဵၼ်းတႆးႁဝ်းၼႆႉ မီး 2 လိူၼ်ၵႂႃႇ ၶၢဝ်းပိတ်းၵျွင်း 2 လိူၼ် ၶၢဝ်းမႆႈၵႂႃႇ ႁူင်းႁဵၼ်းၶၢဝ်းမႆႈၵႂႃႇ ႁူင်းႁဵၼ်းတႆးႁဝ်းၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ဢေႃႈၶႃႈ ၼႆႉၵေႃႈ ပီႈၸၢႆးမၢႆႁဝ်းၶႃႈၼေႃႈ တီႈတိတ်းတေႃႇမႃး သွပ်ႇထၢမ် တွၼ်ႈတႃႇတေမႃး ၶဝ်ႈႁူမ်ႈပၢင်ၵုမ်ႁဝ်းၶႃႈ ၼႂ်းဝၼ်းထီႉ 25 ၶႃႈၼေႃႈ။ ၶၢဝ်းယၢမ်း 1 မူင်းဝၢႆးဝၼ်းၶႃႈၼေႃႈ တေႃႇထိုင် 4 မူင်းဝၢႆးဝၼ်း တီႈလုမ်းၸုမ်းႁူမ်ႈ ဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈ ၼႆၶႃႈၼေႃႈ။ မိူဝ်ႈၵႆႈၶႃႈႁဝ်းလၢတ်ႈၵႂႃႇ ပေႃးထိုင်ၵႃႈလႂ်ယဝ်ႉၶႃႈၼႆႉ။ ၶႃႈပေႃးလိုမ်းမူတ်းၶႃႈၼႃႇ။ လိၵ်ႈတႆးႁဝ်းၶႃႈၶႃႈၼေႃႈ ႁဝ်းၶႃႈၵေႃႈ လူဝ်ႇဢွၼ်ၵၼ်သွၼ်ၶႃႈၼေႃႈ။ တွၼ်ႈၼင်ႇၶႄႇၶဝ် ပိူၼ်ႈၼင်ႇသွၼ်ၶႃႈၼေႃႈ ပိူၼ်ႈမႃးယူႇမိူင်းတႆးႁဝ်း။ မိူဝ်ႈလဵဝ်ၼႆႉ ၵူၼ်းၼႂ်းၵမ်ႇၽႃႇၼႆႉၵေႃႈ တူင်ႉတိုၼ်ႇၵၼ် ၶႂ်ႈသွၼ်လိၵ်ႈၶႄႇ ၶႂ်ႈမေႃလိၵ်ႈၶႄႇၵၼ်ၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇတႆးႁဝ်းၶႃႈၵေႃႈ ၵႂႃႇၶိုၼ်ႈၵျွင်းၶႄႇ ယူႇႁူင်းႁဵၼ်းၶႄႇၼႆႉ တွၼ်ႈၼင်ႇၶႃႈတင်းၶႂ်ႈမေႃၶႃႈၼေႃႈ။ ၶႂ်ႈမေႃလိၵ်ႈၶႄႇၶႃႈ။ ပေႃးပိူၼ်ႈတႅမ်ႈလိၵ်ႈမႃး မိူဝ်ႈလဵဝ်ၼႆႉ ၶႄႇၶဝ်ၵေႃႈ ပိူၼ်ႈမေႃႁဵတ်းဢွၵ်ႇမႃး ၵူႈၸိူဝ်ႉၵူႈမဵဝ်းၶႃႈလူး။ ၶူဝ်းၸႂ်ႉၶူဝ်းတိုဝ်း သီႇၶူဝ်တေႃႇပၢႆတိၼ်ႁဝ်းၶႃႈ ၼႂ်းႁိူၼ်းႁဝ်း ၼႂ်းယေးႁဝ်းၶႃႈၼႆႉ ပိူၼ်ႈတေတႅမ်ႈမႃးလိၵ်ႈၶႄႇတိၵ်းတိၵ်းၶႃႈၼႃႇ။ ပိူၼ်ႈတေၶႂ်ႈဢဝ်လိၵ်ႈၶႄႇၼႆႉမႃး တၢင်ႇတႅၼ်းလိၵ်ႈဢင်းၵိတ်ႉဢဝ် မိူဝ်ႈလဵဝ်ၶႃႈၼႃႇ။ ၶႄႇၶတ်းၸႂ် ဝၼ်းဝၼ်းၶိုၼ်းၶိုၼ်းၶႃႈၼေႃႈ၊ ၶတ်းၸႂ် တွၼ်ႈတႃႇတေပဵၼ်ၽူႈယိင်ႈယႂ်ႇ ၼႂ်းၵမ်ႇၽႃႇ။ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ ပဵၼ်ၽူႈယိင်ႈယႂ်ႇ ၼႂ်းၵမ်ႇၽႃႇ မၢႆၼိုင်ႈၶႃႈၼေႃႈ။ ၶႄႇၼႆႉ ၶႂ်ႈၶိုၼ်ႈမႃးပဵၼ်မၢႆၼိုင်ႈ ၶွင်ၵမ်ႇၽႃႇ၊ ၶႂ်ႈမႃးတႅၼ်းတၢင်ဢမေႇရိၵႃႇၼေႃႈၶႃႈၼႃႇ။ ၶဝ်ၵေႃႈၶတ်းၸႂ် ၵူႈၽၢႆႇၵူႈတၢင်း။ ၵမ်းၼႆႉ လုၵ်ႈဢွၼ်ႇၶႃႈၼေႃႈ ၵူၼ်းၼုမ်ႇၵူၼ်းၵမ် ၸႃႉဢၼ်မေႃလိၵ်ႈ ၵႂၢမ်းဢင်းၵိတ်ႉ လိၵ်ႈဢင်းၵိတ်ႉ ၵႂၢမ်းၶႄႇ လိၵ်ႈၶႄႇၼႆႉ လႆႈပရဵပ်ႇၼႃႇႁႃႉ၊ ၵႂၢမ်းထႆးပိူၼ်ႈဝႃႈ လႆႈပရဵပ်ႇ၊ ၵႂၢမ်းတႆးႁဝ်းဝႃႈ ပေႉပုၼ်ႈၼၼ်ႉၶႃႈၼေႃႈ၊ ပေႉပုၼ်ႈပိူၼ်ႈဝႆႉ။ ၵူၼ်းသွင်ၵေႃႉၶႃႈၼေႃႈ၊ ၵူၼ်းသွင်ၵေႃႉ ဢႃႇယုပဵင်းၵၼ် ႁၢင်ႈၽၢင်ႁၢင်ႈလီမိူၼ်ၵၼ် မေႃလၢတ်ႈမေႃၸႃမိူၼ်ၵၼ်ၶႃႈၼေႃႈ။ ႁဝ်းဝႃႈ ၽူႈယိင်းဢႃႇယု 25 ၼႆၶႃႈလႄႈ၊ ၼၼ်ႉၵေႃႈ ၽူႈၸၢႆးဢႃႇယု 25 ၼႆ ၼႃႈတႃလေႃႇလဝ်ႈႁၢင်ႈလီမိူၼ်ၵၼ် မေႃလၢတ်ႈမေႃၸႃမိူၼ်ၵၼ်ၶႃႈၼေႃႈ။ ၵေႃႉၼႆႉသမ်ႉ မေႃလၢတ်ႈၵႂၢမ်းဢင်းၵိတ်ႉမဵဝ်းလဵဝ်ၵူၺ်းၶႃႈၼေႃႈ၊ မေႃလၢတ်ႈၵႂၢမ်းထႆး လႄႈ ၵႂၢမ်းဢင်းၵိတ်ႉ သွင်မဵဝ်းၵူၺ်းၶႃႈၼေႃႈ။ ထႅင်ႈၵေႃႉၼိုင်ႈၼႆႉ မေႃသၢမ်မဵဝ်းၼႆၶႃႈၼေႃႈ။ မေႃလၢတ်ႈၵႂၢမ်းထႆး ယဝ်ႉၵေႃႈ ၵႂၢမ်းဢင်းၵိတ်ႉ ၵႂၢမ်းၶႄႇ လိၵ်ႈၶႄႇၼႆၶႃႈၼေႃႈ။ ၵေႃႉဢၼ်မေႃသၢမ်မဵဝ်းၼႆႉ တေပေႉပုၼ်ႈၵေႃႉဢၼ်မေႃသွင်မဵဝ်းၶႃႈၼေႃႈ။ ဢၼ်ၽၼၵ်ႉငၢၼ်းတီႈယူႇႁူင်းႁႅမ်းတီႈမိူင်းထႆးၼႆႉ မိူဝ်ႈလဵဝ်ၼႆႉၶႃႈၼႃႇ ယွၼ်ႉပိူဝ်ႈဝႃႈ ပီႈၼွင်ႉၸၢဝ်းၶိူဝ်းၶႄႇၶဝ် ပိူၼ်ႈမႃးလႄႇမိူင်းထႆးၼႆႉ ၼမ်ၼႃႇၶႃႈ။ 1 ပီၼႆႉ ဢၢၼ်ႇႁူဝ်သိပ်းလၢၼ်ႉမၼ်း ဢၢၼ်ႇႁူဝ်သိပ်းလၢၼ်ႉမၼ်း။ ဢၼ်ၶႄႇမၢင်ၵေႃႉ မေႃဢင်းၵိတ်ႉၵေႃႈ သမ်ႉမီးၵေႃႈၶႃႈၼႃႇ။ ပေႃးမႃးၼွၼ်းႁူင်းႁႅမ်းၶႃႈၼႃႇ ပိူၼ်ႈတေမႃးလၢတ်ႈတေႃႇၵူၼ်းၼႃႈၶွတ်ႉတိူဝ်ႇ ၼႃႈၽွၼ်ႉၼၼ်ႉၶႃႈၼႃႇ မႃးလၢတ်ႈတေႃႇၵႂၢမ်းဢင်းၵိတ်ႉၵၼ်။ ပေႃးလၢတ်ႈတေႃႇၵႂၢမ်းဢင်းၵိတ်ႉၼႆ ၶဝ်ၵေႃႈပွင်ႇၸႂ်ယူႇ။ ၵူၺ်းၼႃႇ ၽၼၵ်ႉၵၢၼ်းၼႃႈၽွၼ်ႉမၢင်ၵေႃႉၼႆႉ သမ်ႉမေႃၵႂၢမ်းၶႄႇမႃး၊ ပိူၼ်ႈမႃးလၢတ်ႈတေႃႇၵႂၢမ်းၶႄႇမၼ်း မၼ်းၵေႃႈဢမ်ႇႁူႉၶႃႈၼေႃႈ၊ မၼ်းၵေႃႈယၢႆးႁူဝ်မဵဝ်းလဵဝ်ၶႃႈၼႃႇ။ ၵေႃႉဢၼ်ႁူႉၵႂၢမ်းၶႄႇၼႆႉ ပိူၼ်ႈသမ်ႉလႆႈဢႃးၵူဝ်းမၼ်းၼႃႇ၊ ငိုၼ်းလိူၼ်မၼ်းၵေႃႈ လႆႈၼမ်လိူဝ်ပိူၼ်ႈၶႃႈၼေႃႈ။ တႆးၵေႃႉၶႃႈ မီးၵေႃႉၼိုင်ႈ မၼ်းယူႇတီႈႁူင်းႁႅမ်းၼႆႉမႃးၼႆႉ ၶၢဝ်းတၢင်းၼႆႉ မွၵ်ႈ 10 ပီယဝ်ႉၶႃႈၼေႃႈ။ မွၵ်ႈ 10 ပီ 11 12 ပီယဝ်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ႁဝ်းၶႃႈၵႂႃႇသွၼ်လိၵ်ႈၸွမ်းၵၼ် တီႈႁူင်းႁဵၼ်း MLC မိူဝ်ႈၵူႈပွၵ်ႈၶႃႈၼေႃႈ။ ဢၼ်တီႈၶူးသၢႆလိူၼ်ၶမ်းၶဝ် ပိုတ်ႇတၢင်းၸဵတ်းယွတ်ႈပုၼ်ႉၶႃႈၼေႃႈ၊ ႁူင်းႁဵၼ်း MLC ႁဝ်းၶႃႈၵႂႃႇၺႃးၵၼ်ႁေၵေႃႈ မၼ်းၼႆႉပဵၼ်ၵူၼ်းတၢင်းလႃႈသဵဝ်ႈၶႃႈၼေႃႈ။ ယဝ်ႉၵေႃႈ မၼ်းသမ်ႉမေႃၵႂၢမ်း သၢမ်မဵဝ်း သီႇမဵဝ်း ႁႃႈမဵဝ်းဝႆႉၶႃႈၼႃႇ။ တႆးၵေႃႉၶႃႈၵေႃႉၼႆႉ ၼိုင်ႈ မၼ်းမေႃၵႂၢမ်းတႆးၶႃႈၼေႃႈ၊ သွင် မေႃၵႂၢမ်းမၢၼ်ႈ၊ သၢမ် မေႃၵႂၢမ်းၶႄႇ၊ သီႇ မေႃၵႂၢမ်းဢင်းၵိတ်ႉ၊ ႁႃႈ မေႃၵႂၢမ်းထႆးၶႃႈၼေႃႈ။ ႁႃႈမဵဝ်းၶႃႈၼႃႇ။ ၼိုင်ႈ မေႃၵႂၢမ်းတႆး၊ သွင် မေႃၵႂၢမ်းမၢၼ်ႈ၊ သၢမ် မေႃၵႂၢမ်းၶႄႇ၊ သီႇ မေႃၵႂၢမ်းဢင်းၵိတ်ႉ၊ ႁႃႈ မေႃၵႂၢမ်းထႆးၶႃႈၼေႃႈ။ မေႃသၢမ် မေႃႁႃႈမဵဝ်းဢႃႉ တႆးၵေႃႉၶႃႈၼႆႉ ပဵၼ်ၵူၼ်းၸၢႆးၵေႃႉယႂ်ႇၼႃႇ မၢင်ႇမၢင်ႇၼႆႉၼႃႇ ပုင်ႇၵေႃႈၸိုဝ်ႈၸႂ်ႈၼႃႇၶႃႈၼေႃႈ။ မိူဝ်ႈၼၼ်ႉၼႆႉ ႁဝ်းၶႃႈၵႂႃႇသွၼ်လိၵ်ႈထႆးၸွမ်းၵၼ် ၵႂႃႇႁၼ်ၵၼ်တီႈႁူင်းႁဵၼ်း MLC ဢဝ် တွင်ႈတၵ်ႉၵၼ် လၢတ်ႈတေႃႇၵၼ် မိုတ်ႈၵၼ်။ ၵမ်းၼႆႉ ၶႃႈ မိူဝ်ႈၽွင်းၼၼ်ႉ ၶႃႈၵေႃႈသမ်ႉယူႇႁူင်းႁႅမ်းၶႃႈၼေႃႈ ႁဵတ်းၵူၼ်း ႁေႃႈၵႃးႁပ်ႉသူင်ႇၶႅၵ်ႇႁူင်းႁႅမ်း ၵႂႃႇတီႈၵႂၢင်းႁိူဝ်းမိၼ် သၼၢမ်မိၼ်ဢႄးပွတ်ႉၵဵင်းမႆႇၼႆႉၶႃႈၼေႃႈ။ ၵႂႃႇႁပ်ႉၵႂႃႇသူင်ႇၶႅၵ်ႇ ပေႃးဝႃႈၶႅၵ်ႇတေပွၵ်ႈမိူဝ်းမိူင်းၶဝ်ယဝ်ႉၼႆၵေႃႈ လုၵ်ႉတီႈႁူင်းႁႅမ်းႁဝ်းၼႆႉ ဢဝ်ၶူဝ်းၶွင်ၶဝ်သႂ်ႇၵႃးႁေ ၶဝ်ၵေႃႈၶိုၼ်ႈၶီႇၼႂ်းၵႃးႁေ ၶႃႈၵႂႃႇသူင်ႇၶဝ်တီႈသၼၢမ်မိၼ်ဢႄးပွတ်ႉၶႃႈၼေႃႈ။ ၵမ်းၼႆႉ ပေႃးမီးၶႅၵ်ႇတၢင်ႇဝၢၼ်ႈတၢင်ႇမိူင်း မိူၼ်ၸိူင်ႉလုၵ်ႉမိူင်းၶႄႇမႃးၼႆ ၵျႃႇပၢၼ်ႇမႃးၼႆ ၵူဝ်းရီးယႃးမႃးၼႆ သိင်ႇၵပူဝ်ႇမႃးၼႆ ၶဝ်မႃးလူင်းၶိူင်ႈမိၼ်ၼၼ်ႉၼႆ ၶႃႈၵေႃႈႁမ်ႉၶိုၼ်းတေလႆႈၵႂႃႇႁပ်ႉၶဝ်ၼၼ်ႉၵေႃႈၶႃႈ။ ၵႂႃႇယိပ်းပၢႆႉဢဝ်ၵေႃႈ ၸိုဝ်ႈၶဝ်ၼႆႉ တႅမ်ႈဝႆႉၼႂ်းပၢႆႉၼႆႉၶႃႈၼႃႇ။ ၵႂႃႇၶျူဝ်းပၢႆႉဝႆႉႁႂ်ႈၼႆ ပေႃးၶဝ်ႁၼ်ပၢႆႉႁဝ်း ၶဝ်ၵေႃႈတေမႃးႁႃႁဝ်းဢႃႈ။ ႁဝ်းၵေႃႈၶိုၼ်းယိပ်းဢဝ်ၵပဝ်ႇၶဝ် ယဝ်ႉၵေႃႈႁွင်ႉၶဝ်မႃးၶိုၼ်ႈၵႃး မႃးတီႈႁူင်းႁႅမ်းႁႂ်ႈၼႆ ၶဝ်ၵေႃႈပၼ်တိပ်ႉႁဝ်းၶႃႈၼႃႇ။ ဢၼ်တီႈဢေႇသုတ်းမၼ်းၼႆႉ ၼိုင်ႈၵေႃႉၼႆႉ 20 ဝၢတ်ႇၵေႃႈၶႃႈၼႃႇ။ ၵျေႃႇႁႂ်ႈၵေႃႈ ယဝ်ႉၵေႃႈ မၢင်ၵေႃႉၵေႃႈပၼ် 50 ဝၢတ်ႇ ၵမ်ႈၼမ်ၼမ်ၼႆႉ တေပၼ် 20 ဝၢတ်ႇၶႃႈၼေႃႈ။ မၢင်ၵေႃႉ 50 ဝၢတ်ႇ မၢင်ၵေႃႉၵေႃႈပၼ်ပဵၼ် 100 ၶႃႈၼႃႇ။ ၵေႃႈလီၵျေႃႇယူႇမဵဝ်းၼိုင်ႈၶႃႈ ယူႇႁူင်းႁႅမ်းၼႆႉ ၶႃႈပဵၼ်ၵူၼ်းႁေႃႈၵႃးၶႃႈၼေႃႈ။ ၵႂၢမ်းဢင်းၵိတ်ႉတႄႉ ၶႃႈၵေႃႈ မေႃၵူၵ်းမေႃၵၵ်း မေႃၵႂၢမ်းဢင်းၵိတ်ႉၸုၵ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈႁဵၼ်းမႃးၵေႃႈ ဢမ်ႇထိုင်တီႈႁွတ်ႈယွတ်ႈႁွတ်ႈတီႈပၢႆ။ ၵမ်းၼႆႉ တႆးၵေႃႉၶႃႈဝႃႈ ပီႈၶမ်းလၢဝ်ၼႆႉ တီႈပီႈၶမ်းလၢဝ်ႁဵတ်းၵၢၼ်တီႈႁူင်းႁႅမ်းၼႆႉ ၸွင်ႇပိူၼ်ႈၶႂ်ႈလႆႈၵူၼ်းငၢၼ်းၼႃႇဢေႈ။ မိူဝ်ႈလဵဝ်ၼႆႉ ၶႃႈပႆႇမီးၵၢၼ်မီးငၢၼ်းၼႃႇၼႆႉ ၶႃႈယွၼ်းဢွၵ်ႇၵၢၼ်ၶႃႈတီႈၵဝ်ႇမႃးဝႃႈၼႆ။ မိူဝ်ႈလဵဝ်တႄႉၵေႃႈ ပိူၼ်ႈၶႂ်ႈလႆႈၵူၼ်းႁဵတ်းၵၢၼ်ယူႇ။ ၸွင်ႇတႆးၵေႃႉႁဝ်းမေႃ ၸၢႆးသၢမ် မေႃၵႂၢမ်းဢင်းၵိတ်ႉႁႃႉၼႆ။ မေႃၼႃႇ ၵႂၢမ်းဢင်းၵိတ်ႉၵေႃႈၶႃႈမေႃ ၵႂၢမ်းၶႄႇၵေႃႈၶႃႈမေႃၼႆ ဝႃႈၼၼ်ၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ပီႈၼွင်ႉတႆးတၢင်းပွတ်းႁွင်ႇၶႃႈၼေႃႈ၊ ၶဝ်ယူႇၸမ်ၵိၼ်ၸမ်ၵၼ်တင်းၶႄႇ ၶဝ်ၵေႃႈလႄႈမေႃၵႂၢမ်းၶႄႇၶႃႈၼေႃႈ။ ပေႃးၼၼ်တႄႉ တီႈႁဝ်းပိူၼ်ႈၶႂ်ႈလႆႈၵူၼ်းမေႃၵႂၢမ်းဢင်းၵိတ်ႉၼႆႉ ယူႇၼႃႈၽွၼ်ႉ ယူႇၼႃႈၶွတ်ႉတိူဝ်ႇ ႁႂ်ႈဢဝ်ပႄၽႃႇသႃႇပၼ်ၽလၢင်ႇၶဝ်။ ပေႃးပိူၼ်ႈမႃးၼွၼ်းႁူင်းႁႅမ်းၸိူဝ်းၼႆႉ ပိူၼ်ႈတေ ၵမ်ႈၼမ်ၼမ် ပိူၼ်ႈတေလၢတ်ႈၵႂၢမ်းၽလၢင်ႇၵႂၢမ်းၶႄႇ။ ၶႃႈၵေႃႈၵႂႃႇထၢမ်ႁူဝ်ၼႃႈ ၵမ်းၼႆႉ ႁူဝ်ၼႃႈ ႁူဝ်ၼႃႈ မိူဝ်ႈလဵဝ်ၼႆႉ ၸွင်ႇၶႂ်ႈလႆႈၵူၼ်းယူႇၼႃႈၽွၼ်ႉၼႃႈၶွတ်ႉတိူဝ်ႇႁႃႉ ၶႂ်ႈလႆႈၵႃႈၼႆ။ ပီႈၶမ်းလၢဝ် မီးတႆးၵေႃႉႁႃႉ။ ဢေႃႈ ၸႂ်ႈဝႃႈ မီးတႆးၵေႃႉ ပဵၼ်ၵူၼ်းမဵဝ်းႁိုဝ်လႃႇ ပဵၼ်ပီႈၼွင်ႉတႆးႁဝ်း ပဵၼ်ပီႈၼွင်ႉထႆးယႂ်ႇၼႆႉၼႃႇ။ ၸွင်ႇၶဝ်လၢတ်ႈၵႂၢမ်းဢင်းၵိတ်ႉလႆႈၼႆၼႃႇ။ လၢတ်ႈလႆႈဢေႃႈ လၢတ်ႈလႆႈပႃးၵႂၢမ်းၶႄႇၵွၼ်ႇၼႃႇ။ ပေႃးၼၼ် လႆႈႁွင်ႉမႃးလႃႈ ပေႃးမေႃၵႂၢမ်းၶႄႇ ႁွင်ႉၶႅၼ်းၶႂ်ႈလႆႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ မႃးၼွၼ်းၼႆႉ 70% ၼၼ်ႉၼႃႇ ၶႄႇၼမ်လိူဝ်ပိူၼ်ႈ ၶႄႇၼႆႉ 70% ၶႃႈၼေႃႈ။ ယဝ်ႉၵေႃႈ ၵူၼ်းထႆး 20% ၽလၢင်ႇၼႆႉ တေမႃး 10% ၶႃႈၼေႃႈ။ ႁဵတ်းၼႆ ၶႃႈၵေႃႈႁွင်ႉမၼ်းမႃး တႆးၵေႃႉၶႃႈၼႆႉ ၸၢႆးသၢမ်ၼႆႉ ၸိုဝ်ႈမၼ်းၶႃႈၼေႃႈ။ ၶႃႈတေလၢတ်ႈၼႄၸိုဝ်ႈ ၸၢႆးသၢမ် ပဵၼ်ပီႈၼွင်ႉၸႃႇတိလႃႈသဵဝ်ႈၶႃႈၼေႃႈ။ မၼ်းၵေႃႈတိုၵ်ႉႁဵတ်းယူႇ တေႃႇထိုင်မိူဝ်ႈလဵဝ်။ ၵမ်းၼႆႉ ဢၼ် ၶႃႈႁွင်ႉမၼ်းမႃး မႃးႁဵတ်းလိူၼ်ဢၼ်တၢင်းသုတ်းၼႆႉၼႆ ပိူၼ်ႈပၼ်မၼ်းလိူၼ် 9000 ၵူၺ်း 9000။ မႃးထူတ်းလွင်းၵၢၼ်ၼႆတႄႉ လိူၼ်တၢင်းသုတ်းၼႆႉ မၼ်းလႆႈ 7500 7500 ၶႃႈၼေႃႈ။ ၽိူဝ်ႇလိူၼ်ထီႉသွင်မႃး ပိူၼ်ႈပၼ်မၼ်း 9000 ၶႃႈၼေႃႈ။ ၽိူဝ်ႇလိူၼ်ထီႉသၢမ်မႃး ပိူၼ်ႈပၼ်မၼ်းလိူၼ် 10000 ၼႆ ယူႇလိူၼ် 10000 မႃးၼႆ ၽိူဝ်ႇလိူၼ်ထီႉသီႇထီႉႁႃႈမႃး ထိုင်မႃးၵေႃႈ ပိူၼ်ႈပၼ်လိူၼ် 11000 12000 ၶိုၼ်ႈမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈၼမ်ဢေႃႈၶႃႈၼႃႇ လႆႈပဵၼ်သွင် 7000 ဢေႃႈၶႃႈ။ မိူဝ်ႈလဵဝ်သွင် မိူဝ်ႈလဵဝ်ၼႆႉ လႆႈသွင် 9000 ၶႃႈၼေႃႈ။ ငိုၼ်းထႆးလႆႈသွင် 9000 ၶႃႈ မိူဝ်ႈလဵဝ်ၶႃႈၼႃႇ။ တႄႉၵေႃႈၶႃႈၼႆႉ မၼ်းၵေႃႈပဵၼ်ၵူၼ်းတီႈဝႃႈ ဢူတ်းထူၼ်းယိူၼ်ႉၵၼ်ႈ ပိူၼ်ႈလႃႇၸိူင်ႉႁိုဝ်ၵေႃႈ ဢမ်ႇဢဝ်ဝႆႉၼႂ်းၸႂ် ဢမ်ႇဢဝ်ဝႆႉၼႂ်းသမွင်ၶႃႈၼေႃႈ။ ၵေႃႈယဝ်ႉမၼ်းပွႆႇမၼ်းၼႆ ပေႃးလႆႈငိုၼ်းႁူဝ်ၵေႃႈပေႃးၼႆ ၵေႃႈၶတ်းၸႂ်ယိူၼ်ႉၶတ်းၸႂ်ယူႇမႃး မိူဝ်ႈလဵဝ်တႄႉၵေႃႈၶႃႈ လႆႈသွင် 9000 ငိုၼ်းထႆးၶႃႈၼေႃႈ တီႈႁဵတ်းၵၢၼ်ႁူင်းႁႅမ်းၼႃႇ။ မၼ်းၵေႃႈမေႃလၢတ်ႈၵႂၢမ်းပဵၼ်ႁႃႈမဵဝ်း မေႃလၢတ်ႈၵႂၢမ်းတႆး ၵႂၢမ်းမၢၼ်ႈ ၵႂၢမ်းဢင်းၵိတ်ႉ ၵႂၢမ်းၶႄႇ ၵႂၢမ်းထႆးၶႃႈၼေႃႈ။ မၼ်းၼႆႉလႆႈဝႃႈ ၶႅမ်ႉလိူဝ်ပိူၼ်ႈ။ ပီႈၼွင်ႉထႆးၶဝ်ၼႆႉ ပိူၼ်ႈလႆႈဢဝ်ၶႄႈသွင်မဵဝ်းၼႃႇ။ မၢင်ၵေႃႉၼႆႉ ၶဝ်ႁဵၼ်းၸူပ်းပရိၼ်ႇၺႃႇတီႇ ပရိၼ်ႇၺႃႇထူဝ်းမႃး မၢင်ၵေႃႉၼႆႉ မေႃလၢတ်ႈၵႂၢမ်းထႆးလႄႈ ၵႂၢမ်းဢင်းၵိတ်ႉၵူၺ်း။ ၵႂၢမ်းၶႄႇၼႆႉ ဢမ်ႇမေႃ ၵမ်ႈၼမ်ၼမ် ၶဝ်တေဢမ်ႇမေႃၵႂၢမ်းၶႄႇ။ ဢၼ်မေႃၵႂၢမ်းၶႄႇၼႆႉ တေမီး ဢၼ်ပဵၼ်ပီႈၼွင်ႉၸိၼ်းႁေႃႉ ဢၼ်ဝႃႈၼၼ်ႉၶႃႈၼႃႇ ဢၼ်ပဵၼ်ၶႄႇမႅဝ်ႉၶဝ်ၸိူဝ်းၼႆႉၵူၺ်း ဢၼ်တီႈၶဝ်ယူႇတၢင်းမိူင်းၽၢင်ၶဝ်ႁႃႉ တၢင်းၵဵင်းႁၢႆး မႄႈသၢႆ တီႈၶဝ်ယူႇႁူင်းႁဵၼ်းမႄႈၽႃႉလူင် ႁႂ်ႈၸူပ်းမႃးၸိူဝ်းၼႆႉၵူၺ်း။ ဢၼ်ၼႃႇ ပေႃးပဵၼ်ပီႈၼွင်ႉထႆးတႄႉတႄႉၼႆႉ ၶဝ်တေမေႃလၢတ်ႈသွင်မဵဝ်းၵူၺ်း တေမေႃလၢတ်ႈၵႂၢမ်းထႆးလႄႈ ၵႂၢမ်းဢင်းၵိတ်ႉၵူၺ်းၶႃႈၼေႃႈ။ တႆးၵေႃႉၶႃႈၼႆႉ သမ်ႉမေႃပဵၼ်ႁႃႈမဵဝ်း ၵေႃႈလႆႈပဵပ်ႇပိူၼ်ႈၶႃႈၼေႃႈ လႆႈဝႃႈၵျႃႉ။ ယွၼ်ႉပိူဝ်ႈဝႃႈ ၶႄႇပိူၼ်ႈၵေႃႈ ယုၵ်ႉယွင်ႈႁွင်ႈသုင်ၵႂၢမ်းၶႄႇပိူၼ်ႈ လိၵ်ႈၶႄႇပိူၼ်ႈၶႃႈၼေႃႈ။ ပိူၼ်ႈၸႂ်ႉလိၵ်ႈၶႄႇၵႂၢမ်းၶႄႇ ပိူၼ်ႈၶိုတ်းၵမ်ႇၽႃႇမႃး ၸုမ်းၸိူဝ်းၸၢဝ်းၶိူဝ်းလႂ်ၵေႃႈ ၶႂ်ႈမေႃလိၵ်ႈၶႄႇ မေႃၵႂၢမ်းၶႄႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းၼႂ်းၵမ်ႇၽႃႇၼႆႉ ၶႂ်ႈမေႃလၢတ်ႈၵႂၢမ်းဢင်းၵိတ်ႉၶႃႈၼေႃႈ။ ဢဝ်ဢွၼ်ၵၼ်ၶတ်းၸႂ်လိၵ်ႈ ႁဵၼ်းလိၵ်ႈဢင်းၵိတ်ႉတႄႉတႄႉ။ ဢေႃႈ ႁူင်းႁဵၼ်းလႂ် ဢမ်ႇဝႃႈႁူင်းႁဵၼ်းမိူင်းထႆးမိူင်းမၢၼ်ႈၶႃႈၼႃႇ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉၵေႃႈ A B C and E F ပႅၼ်ႇပၼ်ႇတီႇ ၼႆၶႃႈၼေႃႈ။ ႁဝ်းၶႃႈတေမိူဝ်းယူႇတူႇငႄႈတၼ်း ႁဝ်းၶႃႈပေႃးလႆႈသွၼ်ဢဝ်ၶႃႈၼႃႇ။ A N T N ပယွႆးသဵၵ်ႉ ၼႆၶႃႈၼေႃႈ။ A B B and E F ပႅၼ်ႇပၼ်ႇတီႇ ၼႆၶႃႈၼေႃႈ။ A R R O W ယႄးလူဝ်ႇ ဢႄးလူဝ်ႇ မျႃးတၢၼ်ႇ ၼႆၸိူဝ်းၼႆႉ ႁဝ်းၶႃႈပေႃးလႆႈသွၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈသွၼ်ၼႆႉ မၼ်းတၼ်းထိုင်တီႈႁွတ်ႈယွတ်ႈတီႈပၢႆၵေႃႈ ဢမ်ႇတၼ်းမေႃ။ ၵူၺ်းၼႃႇ ပေႃးပဵၼ်လုၵ်ႈၼုမ်ႇတႆးႁဝ်းၶႃႈ မိူဝ်ႈလဵဝ်ၼႆႉ ပိူၼ်ႈၶႅၼ်ႇၼႃႇၶႃႈၼေႃႈ။ ၵႂၢမ်းဢင်းၵိတ်ႉၶဝ်ၼႆႉ လၢတ်ႈၵႂၢမ်းဢင်းၵိတ်ႉ ပဵၼ်ဢင်းၵိတ်ႉၶႃႈၼေႃႈ။ လၢတ်ႈဢင်းၵိတ်ႉၵေႃႈ ပဵၼ်ဢင်းၵိတ်ႉ ယဝ်ႉၵေႃႈ ႁဝ်းၶႃႈၵေႃႈ လူဝ်ႇလႆႈၶတ်းၸႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ သူင်ႇသိူမ်ပၼ်လုၵ်ႈႁဵၼ်းႁဝ်းၶႃႈၶႃႈၼေႃႈ။ တီႈၼႂ်းၵဵင်းမႆႇၼႆႉ ႁဝ်းၶႃႈႁဵတ်းပွႆးလူင်းပၢင်သွၼ်ၼႆႉၵေႃႈ ပဵၼ်ဢၼ်ၶိုၵ်ႉၶႅမ်ႉ။ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႂ်ႈသွၼ်လိၵ်ႈတႆးၼႆႉ ပေႃးဢမ်ႇလႆႈၵႂႃႇႁဵတ်းၸဝ်ႈသၢင်ႇ ၸမ်လႆႈသွၼ်ၶႃႈၼႃႇ။ ၶႂ်ႈသွၼ်လိၵ်ႈတႆး ၶႂ်ႈယူႇႁူင်းႁဵၼ်းတႆး ၶႂ်ႈယူႇၵျွင်းတႆးၼႆႉ မၼ်းမီး သင်ၸိူဝ်ႉဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ မိူဝ်ႈၵူႈပွၵ်ႈ ႁဵတ်းပၼ်ႁဝ်းၶႃႈ ဝၼ်းၸိူင်ႉလုၵ်ႈၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႆတႄႉၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းယိၼ်းသိူဝ်း။ လိၵ်ႈတႆးၶႃႈၼႆႉ ၶႃႈမေႃမႃးတီႈၵျွင်းမုၼ်ၸဝ်ႈၵူၺ်းၶႃႈၼေႃႈ။ ဢမ်ႇလႆႈၵႂႃႇယူႇႁဵၼ်းႁူင်းႁဵၼ်းတႆးၵႃႈလႂ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ လိၵ်ႈတႆးႁဝ်းၶႃႈ ပေႃးႁဝ်းၶႃႈဢမ်ႇသွၼ် ၽႂ်တေသွၼ်ၶႃႈၼေႃႈ။ ၶူဝ်းတႆးႁဝ်းၶႃႈ ပေႃးတႆးႁဝ်းဢမ်ႇၼုင်ႈ ၽႂ်တေၼုင်ႈ။ ၵႂၢမ်းတႆးႁဝ်းၶႃႈ ပေႃးတႆးႁဝ်းဢမ်ႇလၢတ်ႈ ၽႂ်တေလၢတ်ႈ။ ပေႃးပိူၼ်ႈမႃးယူႇမိူင်းတႆးႁဝ်းၶႃႈတိၵ်းတိၵ်းၼႆၵေႃႈ ပိူၼ်ႈမႃးသွၼ်လိၵ်ႈပိူၼ်ႈ ၵႂၢမ်းပိူၼ်ႈၵႂႃႇတိၵ်းတိၵ်းၶႃႈ။ ၵူဝ်းၵၢင်ႉၶဝ်မႃးယူႇမိူင်းတႆးႁဝ်းၼႆၵေႃႈ ပိူၼ်ႈၵေႃႈတေပူတ်းပၢႆႉသႅင်ပူၵ်ႉလိၵ်ႈတႆးႁဝ်းလူင်း ပၢႆႉပူတ်းသႅင်ပူၵ်ႉလိၵ်ႈမၢၼ်ႈလူင်းႁေၵေႃႈ ဢဝ်သႅင်ပူၵ်ႉလိၵ်ႈၶႄႇပိူၼ်ႈ တၢပ်ႈသႂ်ႇ တၢပ်ႈသႂ်ႇတိၵ်းတိၵ်းဢေႃႈၶႃႈ။ ဝဵင်းသႅၼ်ဝီ ဝၼ်းမိူဝ်ႈၼႆႉၼႆႉ မိူၼ်မိူင်းၶႄႇဢေႃႈၼႆၶႃႈလူး။ ၵမ်းၼႆႉ ႁဝ်းဢဝ်ၵွင်ႈၸီႉဢဝ်ၸမ်ႉဢဝ် ဢၼ်ပဵၼ်ၸဝ်ႈႁႆႈၸဝ်ႈၼႃးတႆးႁဝ်းၼႆႉ ၶၢႆပၼ်ႁဝ်းလႄႈ ၼႃးသူႁႆႈသူၼႆႉ ၵမ်ႈၽွင်ႈပိူၼ်ႈဢမ်ႇၶႂ်ႈၶၢႆ ၶၢႆၼႃးပၼ်ၶဝ်ၼႆႉ ၼမ်ႉတႃပေႃးတူၵ်း မူၵ်းတႃပေႃးယွႆႉၶႃႈ တင်းသႅၼ်ဝီၵူတ်ႉၶၢႆၼႆႉၶႃႈၼေႃႈ။ ဢၼ်ၼၼ်ႉၼႃႇ ယဝ်ႉၵေႃႈ ၵူဝ်းၵၢင်ႉၼႆႉၵေႃႈ ပဵၼ်တိၼ်ပဵၼ်မိုဝ်းၶႄႇဢၼ်ၼိုင်ႈၶႃႈၼေႃႈ၊ ပဵၼ်တိၼ်ပဵၼ်မိုဝ်းၶႄႇဢၼ်ၼိုင်ႈ ႁႂ်ႈလႆႈတႃႇတေမႃးပေႉပုၼ်ႈ ၼႂ်းမိူင်းတႆးႁဝ်း ဢၼ်ၼင်ႇႁိုဝ် ၶိူဝ်းတႆးႁဝ်းၶႃႈ ပေႃးတေႁၢႆၶႃႈၼေႃႈ။ တႆးႁဝ်းၶႃႈ ၼႂ်းမိူင်းၶႄႇၼႆႉ မၼ်းၼမ် မၼ်းၼမ်ဢႃႈ၊ တႆးသိပ်းသွင်ပၼ်းၼႃးဝႃႈ၊ တႆးမိူင်းၶွၼ်ဝႃႈ၊ တႆးမိူင်းဝၼ်းဝႃႈ ၸိူဝ်းၼႆႉၶႃႈၼေႃႈ၊ တႆးၸႄႈၾၢင်ဝႃႈ၊ တႆးၸႄႈၵဝ်ႇဝႃႈ ၼႆၸိူဝ်းၼႆႉ ၼမ် မၼ်းၼမ်ဢႃႈ ၼႂ်းမိူင်းၶႄႇၼႆႉၶႃႈၼႃႈ။ ပေႃးဝႃႈၶဝ်ႁဵတ်းပွႆးသၢင်းၵျၢၼ်ႇလိူၼ်ႁႃႈဝႃႈ ပွႆးပီမႂ်ႇတႆးၼႆႉ လႆႈပေႉၸႂ်ၶႃႈၼေႃႈ။ ၵူၺ်းၵႃႈ ႁဝ်းဢမ်ႇမီးႁႅင်းတႃႇတေလုၵ်ႉၽိုၼ်ႉၶႄႇလႆႈယဝ်ႉ၊ ၶႄႇယိုတ်းဢဝ်ၼင်လိၼ်ႁဝ်းၵႂႃႇမူတ်းယဝ်ႉ။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆႉ ၼင်လိၼ်ႁဝ်းၽႅဝ်မိူင်းယူႇၼၢၼ်ႇပုၼ်ႉၶႃႈၼႃႈ၊ ၶႄႇၼႆႉၵေႃႈ ဢမ်ႇပေႉတႆးၶႃႈၼေႃႈ။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆႉ ၸဝ်ႈသိူဝ်ၶၢၼ်ႇၾႃႉၼႆႉ ၶႅၼ်ႇၼႃႈ။ တင်ႈတႄႇမိူင်းယူႇၼၢၼ်ႇလူင်းမႃးၶႃႈၼေႃႈ တေႃႇပေႃးထိုင်မိူင်းမၢဝ်း တေႃႇပေႃးထိုင်ၸႄႈလၢၼ်ႉမီႇ ၸႄႈၼမ်ႉၶမ်းလႄႈ တေႃႇထိုင်မိူင်းထႆးၼႆႉ ပွတ်းၼိူဝ်ၼႆႉ လမ်းပုၼ်း လမ်းပၢင်း ၽႄႈ ၼၢၼ်ႈ ၽယဝ်း တေႃႇထိုင်မိူင်းလၢဝ်းၶႃႈၼေႃႈ၊ မိူင်းလၢဝ်းတွၼ်ႈၼိူဝ် ယဝ်ႉၵေႃႈ တေႃႇထိုင်ပၢင်ႇလၢႆႇ မွၵ်ႉတမႃႉၶႃႈၼေႃႈ၊ ယၢၼ်ႇၵုင်ႇ မၼ်းတလေး ၼေႇပျီႇတေႃႇ တေႃႇထိုင်မိူင်းၵလႃး ဢႃႇသမ်ႇ ဢႁူမ်ႇပုၼ်ႉ တူၵ်းယူႇၽၢႆႇတႂ်ႈဢႃႇၼႃႇၸၢၵ်ႈၶွင်ၸဝ်ႈသိူဝ်ၶၢၼ်ႇၾႃႉၶႃႈၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ပိူၼ်ႈၵျႃႉ ပိူၼ်ႈၶႅၼ်ႇၼႃႇၶႃႈၼေႃႈ။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉ တႆးႁဝ်းၼႆႉ ၽၢႆႇလႂ်ၽၢႆႇလႂ်ၵေႃႈ ပိူၼ်ႈႁိပ်ႇႁဝ်းမႃး ၵူႈၽၢႆႇၵူႈတၢင်းဢႃႈ။ တီႈၼႂ်းမိူင်းၶွၼ်မိူင်းဝၼ်းၸိူဝ်းၼႆႉ ပိူၼ်ႈပၼ်ႁဝ်းၶႃႈ ပူၵ်းၸွမ်ပိဝ်တႆး လိူင်ၶဵဝ်လႅင်ဢေႃႈၶႃႈၼႃႈ။ ပိူၼ်ႈတဵၵ်းႁဝ်း တဵၵ်းႁဝ်း တဵၵ်းႁဝ်းမႃးတႄႉ။ ၵမ်းၼႆႉ ၶႄႇၶဝ်ၵေႃႈ ပိူၼ်ႈပၼ်ႁႅင်းၸၢဝ်းၶိူဝ်းဢွၼ်ႇၼႆႉ ၼင်ႇႁိုဝ်တေတဵၵ်းတႆးလႆႈ ၽိုၼ်ႉတႆးလႆႈ ၼင်ႇႁိုဝ်တႆးပေႃးတေဢမ်ႇငွၵ်ႈႁူဝ်လႆႈ ၼင်ႇႁိုဝ်တႆးပေႃးတေဢမ်ႇလႆႈၽိုၼ်ႉၶႄႇလႆႈၶိုၼ်းၼၼ်ႉၼႆ ၶဝ်ပၼ်ႁႅင်းမႃးတီႈမၢၼ်ႈ ပၼ်ႁႅင်းမႃးတီႈၵူဝ်းၵၢင်ႉ ပၼ်ႁႅင်းမႃးတီႈဝႃႉႁႄႉၼႆ ပၼ်ႁႅင်းမႃးတီႈပဢူဝ်းၼႆ ႁဵတ်းႁႂ်ႈတႆးႁဝ်းၶႃႈၼႆႉ ဢဵၼ်ႁႅင်းယုပ်ႈၵႂႃႇ ပၼ်ႁႅင်းၸၢဝ်းၶိူဝ်းဢွၼ်ႇၶိုၼ်ႈမႃး ပေႉၵိၼ်ႁဝ်းၶႃႈတိၵ်းတိၵ်းၼၼ်ႉၶႃႈၼႃႈ။ မိူဝ်ႈလဵဝ်ၼႆႉ ဝႃႉၼႆႉ ႁႅင်းယႂ်ႇၼႃႇၶႃႈလူး။ ဝႃႉၼႆႉ ဢမ်ႇၵူဝ်ၽႂ်ၶႃႈ ၼႂ်းတႆးႁဝ်းၼႆႉ။ ဝႃႉၼႆႉ ၶူဝ်းၶဵဝ်ၼႆႉ ၶဝ်ၵေႃႈဢမ်ႇၵူဝ် ယႃႇပေဝႃႈၵူဝ် ၶူဝ်းၶဵဝ်ပၢႆႈလႄႈၵူဝ်ဝႃႉၶႃႈၼႃႈ။ ၶူဝ်းၶဵဝ်ၼႆႉ ပၢႆႈၵႂႃႇပဵၼ်တပႄးဝႃႉႁေ ပၢႆႈပဵၼ်ၶွၼ်ႉတဝ်ႉလီဝႃႉထႅင်ႈၵႂႃႇ။ ၶူဝ်းၶဵဝ်ဝႃႉၼႆႉ ဢမ်ႇၵူဝ်ၶူဝ်းလၢႆးဢေႃႈၶႃႈ။ ဝၼ်းမိူဝ်ႈၼႆႉ ဢမ်ႇၵူဝ်ၶူဝ်းၶဵဝ် ဢမ်ႇၵူဝ်ၶူဝ်းလၢႆး။ မိူဝ်ႈၵူႈပွၵ်ႈၼႆႉ မၼ်း ဢၼ်တီႈမၼ်းၵူဝ်ၼႆႉ ၵူဝ်ၶုၼ်သႃႇၶႃႈၼေႃႈ ဝႃႉၼႆႉၶႃႈၼႃႇ။ ၵူၺ်းၵႃႈ မၢၼ်ႈၼၼ်ႉ ယူႇတၢင်းလင်ယဝ်ႉ ပၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈမၼ်း ဝၼ်းဝၼ်းၶိုၼ်းၶိုၼ်းၼႆႉ တိုၵ်းၶုၼ်သႃႇတိၵ်းတိၵ်းၼႃႇ။ မၼ်းၵေႃႈမီးတီႈပိုင်ႈဢိင်လီ ပိုင်ႈဢိင်မိူင်းၶႄႇ ပိုင်ႈဢိင်မၢၼ်ႈၼႆၼႆႉၼႃႇ။ ၵမ်းမႂ်ႇ ဢဵၼ်ႁႅင်းမၼ်းယႂ်ႇမႃး ယႂ်ႇမႃး ယႂ်ႇမႃး သိုၵ်းတႆးႁဝ်းၶႃႈ ၽၢႆႇၼႂ်းမၼ်းၵေႃႈ တႅၵ်ႇၵၼ်ႁေ ဢမ်ႇမႅၼ်ႈၵၼ်ႁေ ၶူဝ်းၶဵဝ်ၶူဝ်းလၢႆးၵေႃႈ ဢမ်ႇမႅၼ်ႈၵၼ်ႁေၼႆၵေႃႈ ထုၵ်ႇတၢင်းပိူၼ်ႈလီၼႃႇ ႁဝ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ လူဝ်ႇလႆႈဢွမ်ႇလွမ်ႇ ၽွမ်ႉသဵင်ပဵင်းပၢၵ်ႇၵၼ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးႁဝ်းဢမ်ႇဢွမ်ႇလွမ်ႇ ၽွမ်ႉသဵင်ပဵင်းပၢၵ်ႇပိူၼ်ႈၼႆၵေႃႈ ၸၢဝ်းၶိူဝ်းဢွၼ်ႇ ပိူၼ်ႈၵေႃႈတေမႃးဢုပ်ႉၸၢဝ်းၶိူဝ်းယႂ်ႇ ၸိူင်ႉၼင်ႇႁဝ်းၶႃႈၶႃႈ။ ပိူၼ်ႈဝႃႈ တႆးႁတ်းႁၢၼ် တႆးၶိူဝ်းၶုၼ် ဢၼ်ဝႃႈၼၼ်ႉ ၵိုတ်းၸိုဝ်ႈမၼ်းဝႆႉၼႂ်းပိုၼ်းၼႆႉၶႃႈၼေႃႈ ၵမ်းတႄႉၶႃႈၼႃႇ။ ႁဝ်းၶႃႈလူဝ်ႇလႆႈယိူင်ႈဝႅတ်ႉၼၢမ်း ႁဝ်းၶႃႈလူဝ်ႇလႆႈယိူင်ႈဢိတ်ႇသရေးၶႃႈၼေႃႈ။ ႁဝ်းၶႃႈလူဝ်ႇလႆႈ မေႃဢွမ်ႇလွမ်ႇ ၽွမ်ႉသဵင်ပဵင်းပၢၵ်ႇၵၼ်။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးၶမ်းလၢဝ် ၵေႃႈမႃးတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ တၢင်းၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈ လႆႈၵႂႃႇလဵင်ႉၶဝ်ႈလဵင်ႉၼမ်ႉ ၽူႈယႂ်ႇၵူၼ်းလူင်ႁဝ်းၶႃႈ လႄႈ လုၵ်ႈႁဵၼ်းႁဝ်း ၶူးသွၼ်ႁဝ်းၼႆၵေႃႈ ႁဝ်းၶႃႈပဵၼ်ဢၼ် ယိၼ်းႁူမ်ယိၼ်းၸူမ်းတႄႉတႄႉ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵူႈၵေႃႉၵူႈၸဝ်ႈ လႄႈ ၵူႈၶုၼ်ၵူႈၼၢင်း ၵူႈၶုၼ်ၵူႈပႃး ၵူႈယိင်းၵူႈၼၢႆး ၵူႈၶိင်းၵူႈၼၢႆးသေၵမ်းၼႆၶႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈမီးငိုၼ်းမီးၶမ်းငမ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။